ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼ်ပဵၼ်လႆႈယၢပ်ႇၼႃႇႁႃႈပိူင် ႁေႃးဝႆႉမိူဝ်ႈဝၼ်းထီႉ 16 လိူၼ်ၸုၼ်ႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆငႆႈ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆႉ ၶဝ်ႈယဝ်ႉယႃႇပေဢွၵ်ႇၼႆၵေႃႈဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၼႆၵေႃႈဢမ်ႇဝႃႈလႆႈ၊ ပွင်းယဝ်ႉယႃႇပေဝႅပ်ႈၶိုၼ်းလႄႈၼႆၵေႃႈဢမ်ႇဝႃႈလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလႄႈၼႆၵေႃႈဢမ်ႇဝႃႈလႆႈ။ ဢၼ်ၼႆႉမၼ်းပွင်ႇၼႂ်းလွင်ႈတၢင်းတီႈဝႃႈ ထိုင်ဝႃႈ ႁဝ်းပႃးမၼ်းၵႂႃႇၵူႈတီႈၵူႈတၢင်း ဢမ်ႇမိူၼ်ၼင်ႇ ပဵၼ်ၶွင်ႁဝ်းဝႆႉလူႇလူႇၼႆ။ တီႈတႄႉ ပေႃးႁဝ်းဝူၼ်ႉတူၺ်းလိုၵ်ႉလိုၵ်ႉ ၸဵၼ်ႇၸႃးတူၺ်းလီလီ ဝူၼ်ႉတူၺ်းၸႅင်ႈၸႅင်ႈၼႆ တီႈတႄႉတႄႉ မၼ်းဢမ်ႇၸႂ်ႈၶွင်ႁဝ်း ႁဵတ်းၸိူဝ်ႉႁဵတ်းလွင်ႈ။ ထိုင်ဝႃႈ မၼ်းၵႂႃႇၸွမ်းႁဝ်း ၵူႈၽၢႆႇၵူႈပၢႆးယူႇသေတႃႉၼႆၵေႃႈ ပေႃးတေဢဝ်လိုၵ်ႉလိုၵ်ႉမၼ်းဝႃႈၼႆ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းလူဝ်ႇၸီႉသင်ႇမၼ်းလႆႈ ၵူႈၸိူဝ်ႉၵူႈလွင်ႈၵူႈပိူင်။ မၼ်းပဵၼ်တီႈဢၼ်ႁဝ်းပိုင်ႈဢိင် ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵူၺ်းၵႃႈ ပေႃးႁဝ်းဢွၼ်ႁဵတ်းမၼ်း ဢွၼ်မၼ်းႁဵတ်းလွင်ႈတၢင်းလီၼႆၵေႃႈ မၼ်းတေလီၵႂႃႇၼၼ်ႉၼႃႇ။ ဢွၼ်မၼ်းႁဵတ်းလွင်ႈတၢင်းႁၢႆႉၵေႃႈ မၼ်းတေႁၢႆႉၵႂႃႇၼၼ်ႉၼႃႇ။ မိူၼ်ႁဝ်းလႆႈဢလၢင်းဝႆႉလီလီယဝ်ႉၼႆလႄႈ ၼင်ႇႁိုဝ်ႁဝ်းတေဢမ်ႇသုမ်း ၼင်ႇႁိုဝ်ႁဝ်းတေလႆႈတိုၼ်းၶိုၼ်းယဝ်ႉၼႆ သမ်ႉတေလႆႈၼမ်ႉမျၢတ်ႈၼၼ်ႉ ၼႆၵေႃႈ ႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆ။ ၵူၺ်းၵႃႈ မဵဝ်းၵၢၼ်တီႈဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၼႆႉ ႁဝ်းယႃႇပေႁၵ်ႉတူဝ်ၵူဝ်တၢႆ၊ ႁႂ်ႈႁဝ်းၸုၼ်ႉမူတ်းမူတ်းသဵင်ႈသဵင်ႈလႆႈလႆႈ။ တၢင်းၼွၵ်ႈၵေႃႈ ႁႂ်ႈၸုၼ်ႉလႆႈ၊ တၢင်းၼႂ်းၵေႃႈ ႁႂ်ႈၸုၼ်ႉလႆႈၼၼ်ႉၼႃႇ။ တၢင်းၼွၵ်ႈၼႆႉ ပဵၼ်ဢတ်ႉတၼွၵ်ႈ။ ပေႃးဢတ်ႉတၼွၵ်ႈ မၼ်းမႃးတိတ်းၸပ်းၵပ်းဢဝ်ၼႆ ႁဝ်းလူဝ်ႇႁတ်းၸုၼ်ႉဢတ်ႉတၼႂ်း။ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵမ်ၵၼ် တြႃးၵၼ်ယူႇၼႆႉၼႆၵေႃႈ တေလႆႈဝႃႈပဵၼ်ၵေႃႉၵတ်ႉၶႅၼ်ႇၵူႈၵေႃႉ၊ လႆႈဝႃႈပဵၼ်ဢႃႇသႃႇၼီႇ။ ၸွင်ႇဝႃႈ မၼ်းပႃးၼႂ်းပၼ်ႇၸတုရၽၼင်ႇၵဝ်ႇ။ တၢၼ်ႇႁဝ်းတေလႆႈၶိုၼ်းမႃးၵိူတ်ႇပဵၼ်ၵူၼ်း ပေႃးပုတ်ႉထၽြႃးပဵၼ်ၸဝ်ႈဝႃႈၼႆ တႃႇတေၶိုၼ်းၵိူတ်ႇမႃးပဵၼ်ၵူၼ်းၼႆႉ ယၢပ်ႇဝႃႈ။ ပဵၼ်ၵူၼ်းယဝ်ႉ သမ်ႉတေလႆႈမႃးၵျၢင်ႉတိုဝ်းၵမ်တြႃး ပဵၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ လႆႈဝႃႈယၢပ်ႇဝႃႈ။ သၢမ်မႃးၼႆႉ တႃႇတေလႆႈၶဝ်ႈမႃးၼႂ်းသႃႇသၼႃႇ ပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ဢၼ်ယၢပ်ႇ။ ၶဝ်ႈမႃးၼႂ်းသႃႇသၼႃႇယဝ်ႉၼႆႉ တႃႇတေဢၼ်မီးၸႂ်ယုမ်ႇယမ်သတ်ႉထႃႇ ၼႂ်းၶေႃႈသင်ႇၵႂၢမ်းသွၼ်ၼႆႉၵေႃႈ ပဵၼ်ဢၼ်ယၢပ်ႇ။ ယုမ်ႇယမ်ၶေႃႈသင်ႇၵႂၢမ်းသွၼ်ယဝ်ႉၼႆႉ ႁႂ်ႈမီးၸႂ်ယေႃးၼိသေႃးမၼသိၵႃႇရ မီးၸႂ်ထွမ်ႇၶဝ်ႈၸႂ် ႁႂ်ႈပွင်ႇပွင်ႇ ႁႂ်ႈလႅင်းလႅင်း ယဝ်ႉၵေႃႈ ယုမ်ႇယမ်ႁႂ်ႈလႄႈ ၵျၢင်ႉတိုဝ်းၵမ်ၵႂႃႇၼႆႉ ၼႆႉၵေႃႈပဵၼ်ဢၼ်ယၢပ်ႇ။ ၼႆႉႁွင်ႉဝႃႈ ပၼ်ႇၸတုလပ်ႉၽ။ မဵဝ်းဢၼ်လႆႈယၢပ်ႇၼႃႇ ႁႃႈပိူင် ဢၼ်ၼၼ်ႉ။ ဢၼ်ၼႆႉ ပေႃးဢဝ်ၼႂ်းဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ ပေႃးဢဝ်ဢၼ်ၼႂ်းဢထၵထႃႇဝႃႈၼႆႉ မၼ်းသမ်ႉမီးသွင်ပိူင်။ ပေႃးၼႂ်းဢထၵထႃႇဝႃႈတႄႉၵေႃႈ တႃႇတေပဵၼ်ပုတ်ႉထၼႆႉ ယၢပ်ႇၼႃႇ။ ဢၼ်ၼႆႉၵေႃႈ ပဵၼ်မၢႆၼိုင်ႈဝႃႈ။ ပဵၼ်ပုတ်ႉထယဝ်ႉၼႆ တႃႇတေလႆႈမႃးၵိူတ်ႇၶိုၼ်းပဵၼ်ၵူၼ်းၼႆႉၵေႃႈ ပဵၼ်ဢၼ်ယၢပ်ႇၼႃႇ ဝႃႈသွင်ဝႃႈ။ ၵိူတ်ႇၶိုၼ်းပဵၼ်ၵူၼ်းယဝ်ႉၼႆ သမ်ႉတေလႆႈမႃး ၶဝ်ႈမႃးထမ်းၼႂ်းၵၢၼ်သႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ဢၼ်ယၢပ်ႇၼႃႇဝႃႈ။ မိူၼ်ႁဝ်းလႆႈမႃး ဝူတ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်းႁႃႉသင် ဝူတ်ႈပဵၼ်မႄႈၶၢဝ်ႁႃႉသင် မႃးဢဝ်သိၼ်ဢဝ်ထမ်းၼႆႉၵေႃႈ လႆႈဝႃႈမၼ်းၶဝ်ႈၼႂ်းဢၼ်ၼႆႉ တီႈပဵၼ်ဢၼ်မဵဝ်းဢၼ်လႆႈယၢပ်ႇၼင်ႇၵဝ်ႇ။ ၵမ်းၼႆႉ သီႇမႃးၼႆႉ တႃႇႁဝ်းတေမီး ယေႃးၼိသေႃးမၼသိၵႃႇရ မီးၸႂ်သတ်ႉထႃႇယုမ်ႇယမ်ၼႂ်းၶေႃႈသင်ႇၵႂၢမ်းသွၼ်ၼႆႉ ၼႆႉၵေႃႈပဵၼ်ဢၼ်ယၢပ်ႇ။ ႁႃႈမႃးၼႆႉ ယုမ်ႇယမ်ၵႂၢမ်းသွၼ်ယဝ်ႉၼႆၵေႃႈ သမ်ႉတေလႆႈၵျၢင်ႉတိုဝ်းၵမ် ဢၼ်တီႈၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ဢၼ်ယၢပ်ႇ။ ဢၼ်ၼႆႉမၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇဢႃႈ၊ မၼ်းပဵၼ်မဵဝ်းဢၼ်ယၢပ်ႇဝႃႈယၢပ်ႇမၼ်းၼႃႇ၊ မီးတီႈတႅၵ်ႈမၼ်းဢဝ်ဢႃႈ။ ပေႃးတေဢဝ်ပိူင်တႅၵ်ႈမၼ်းဝႃႈၼႆတႄႉၵေႃႈ မိူၼ်ၼင်ႇတဝ်ႇတႃဝွတ်ႇဝႃႈ၊ တဝ်ႇတႃဝွတ်ႇယူႇၼႂ်းၼမ်ႉပၢင်ႇလၢႆႇဝႃႈ။ သမ်ႉတေမီးဢႅင်ႇဝူဝ်း ဢၼ်ပဵၼ်ဝူင်ႇဝူဝ်းၼၼ်ႉ တီႈဢၼ်ပဵၼ်ႁူးမၼ်းၼၼ်ႉ လွႆးယူႇၼႂ်းၼမ်ႉပၢင်ႇလၢႆႇ၊ လူမ်းၽတ်ႉၵႂႃႇတၢင်းဢွၵ်ႇ ၽတ်ႉၵႂႃႇတၢင်းတူၵ်း ၽတ်ႉၵႂႃႇတၢင်းႁွင်ႇ ပွင်ႇၵႂႃႇတၢင်းၸၢၼ်းၼႆႉ ယဝ်ႉၵေႃႈ 100 ပီၼႆ တဝ်ႇတႃဝွတ်ႇၼႆႉ ၸင်ႇတေၽုတ်းမႃးၼိုင်ႈပွၵ်ႈ ထိုင်မႃးသုပ်းၺႃးၵၼ်ၼႆႉ ပေႃးတေတႅၵ်ႈတူၺ်း ယင်းဝႃႈငၢႆႈၵႂႃႇဝႃႈၼၼ် သၢင်ႇထုၵ်ႇၼႆၵေႃႈ မၼ်းယင်းၸၢင်ႈမေႃသုပ်းၺႃးၵၼ်ယူႇဝႃႈ။ ၵူၺ်းၵႃႈ မၼ်းတိုၼ်းပဵၼ်လႆႈၼၼ်ႉၼႃႇ ပေႃးတေဝႃႈတႄႉ ၸင်ႇဝႃႈ ဢၼ်တႃႇတေလႆႈမႃးၵိူတ်ႇပဵၼ်ၵူၼ်းၼႆႉ ယၢပ်ႇလိူဝ်ၼႆႉ သႅၼ်ပုၼ်ႈ လၢၼ်ႉပုၼ်ႈဝႃႈ။ မၼ်းငၢႆႈငၢႆႈၼင်ႇၵဝ်ႇ။ ႁဵတ်းသင်လႄႈ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ၵိူတ်ႇပဵၼ် ၶေႃႈတီႈၼိုင်ႈၼၼ်ႉ ဢၼ်တႃႇတေၶိုၼ်းၵိူတ်ႇမႃးပဵၼ်ၵူၼ်းၼႆႉ ပဵၼ်ဢၼ်ယၢပ်ႇ။ တႄႉၵေႃႈ ပိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈၼႆႉ ၵိူတ်ႇပဵၼ်ၵူၼ်းဢွၼ်တၢင်းၼေႃႈ၊ ဢမ်ႇၸႂ်ႈဝႃႈပဵၼ်ၽီလႄႈမႃးပဵၼ်ၽြႃး ဢမ်ႇၸႂ်ႈၼေႃႈ။ တီႈဝႃႈပဵၼ်သၢင်လႄႈမႃးပဵၼ်ၽြႃးၵေႃႈ ဢမ်ႇၸႂ်ႈ။ တီႈလႆႈမႃးၶိုၼ်းၵိူတ်ႇပဵၼ်ၵူၼ်းၼႃႇ ၸင်ႇတေပဵၼ်ၽြႃးလႆႈၼၼ်ႉၼႃႇ။ ယူႇလၢႆၽြႃးပဵၼ်ၸဝ်ႈယုၵ်ႉယွင်ႈဝႃႈ ဢၼ်တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ ပဵၼ်ဢၼ်ယၢပ်ႇမၢႆၼိုင်ႈ။ ၵွပ်ႈပိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈ ယင်းတိုၵ်ႉပဵၼ်ၽူဝ်းထိသတ်း ပဵၼ်ၼေႃႇဢရွင်းယူႇၼၼ်ႉ၊ ၵႂၢမ်းတႆးႁွင်ႉဝႃႈ ၼေႃႇဢရွင်း၊ ၵႂၢမ်းပွတ်းဢွၵ်ႇၶူင်းလႄႈ ၵႂၢမ်းထႆးႁွင်ႉပဵၼ်ၽူဝ်းထိသတ်းၼၼ်ႉၼႃႇ။ ၽူဝ်းထိသတ်းၼႆႉ မၼ်းပဵၼ်ၵႅမ် သမ်ႇမႃႇသမ်ႇပုတ်ႉထၼၼ်ႉၼႃႇ။ ပေႃးပႃႇရမီႇတဵမ်ထူၼ်ႈယဝ်ႉၼႆၵေႃႈ ပဵၼ်ပုတ်ႉထၵမ်းလဵဝ်ၼႃႇ။ တႄႇဝႃႈ ၽူဝ်းထိသတ်း မၼ်းပဵၼ်ၵႂၢမ်းပႃႇလိ။ ပေႃးဢမ်ႇၶိုၼ်းၵိူတ်ႇမႃးပဵၼ်ၵူၼ်းၵေႃႈ ဢမ်ႇလႆႈပဵၼ်ၽြႃးလူး။ ဢမ်ႇပႆႇမီးတီႈလႂ်တိူဝ်းၼႃႇ။ ၽီလႆႈပဵၼ်ၽြႃးဝႃႈ၊ သၢင်လႆႈပဵၼ်ၽြႃးဝႃႈ၊ ဢမ်ႇဝႃႈလူး။ ပဵၼ်ၵူၼ်းၼႆႉၼႃႇ ဢၼ်တေလႆႈပဵၼ်ၽြႃးၼၼ်ႉ ယူႇလၢႆလႄႈ ၽြႃးပဵၼ်ၸဝ်ႈၼႆႉ ယုၵ်ႉယွင်ႈဝႃႈ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ ပဵၼ်ဢၼ်ယၢပ်ႇမၢႆၼိုင်ႈၼၼ်ႉၼႃႇ။ ယၢပ်ႇဢၼ်မၢႆသွင်ၼႆႉ တႃႇတေလႆႈသၢင်ႈထႅမ်ပႃႇရမီႇမႃး ၼႂ်းၽြႃးပဵၼ်ၸဝ်ႈသၢမ်သူႇၼႆႉ ပိၺ်ႇၺႃႇထိၵၽြႃးပဵၼ်ၸဝ်ႈ၊ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈၼႆႉ ၼႆႉၵေႃႈပဵၼ်ဢၼ်ယၢပ်ႇတႄႉတႄႉ။ မိူၼ်ၼင်ႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၸင်ႇတေတဵမ်ယဝ်ႉၼႆႉ ၸင်ႇတေၶိုၼ်ႈမႃးပဵၼ်ပုတ်ႉထၼႆႉၵေႃႈ ဢမ်ႇငၢႆႈငၢႆႈၼၼ်ႉၼႃႇ။ ပဵၼ်ဢၼ်ယၢပ်ႇဝႃႈယၢပ်ႇၼၼ်ႉၼႃႇ။ တႃႇတေထႅမ်သၢင်ႈပႃႇရမီႇ ယူႇလၢႆလႄႈ ၽြႃးပဵၼ်ၸဝ်ႈၼႆႉ မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ ၼႂ်း 31 ၶူင်းၼႆႉ ပဵၼ်ၸိၵ်းပဵၼ်ၸွမ် ဢမ်ႇမီးဢၼ်တႅၵ်ႇဢႃႈ။ မီးၼိုင်ႈ ပိူၼ်ႈႁွင်ႉဝႃႈ ၼိုင်ႈဢမ်ႇမီးသွင်ၼၼ်ႉၼႃႇ။ ပဵၼ်ၽြႃးပဵၼ်ၸဝ်ႈၼႆႉ မီးၼိုင်ႈၵေႃႈ ဢမ်ႇမီးသွင်ဢႃႈ။ ဢၼ်သုင်သုတ်း ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈ ၼႂ်း 31 ၶူင်းၼႆႉ ၽြႃးပဵၼ်ၸဝ်ႈၼႆႉ မျၢတ်ႈလိူဝ်ပိူၼ်ႈ။ ဢမ်ႇမီးၽႂ်မျၢတ်ႈ ပဵၼ်ၶူး ဢမ်ႇမီးသြႃႇသူးမႃး ၵျၢင်ႉတိုဝ်းၵမ်ဢဝ်ပႃႇရမီႇတဵမ်ထူၼ်ႈၼႆလႄႈ ပဵၼ်ပုတ်ႉထၽြႃးပဵၼ်ၸဝ်ႈမႃး ဢၼ်ဝႃႈၼၼ်ႉ ၼႆႉဢႃႈ ဢၼ်ယၢပ်ႇ။ ၵေႃႈၼႆ တႃႇတီႈႁဝ်းၶဝ်ႈမႃးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁဝ်းၶဝ်ႈမႃးပဵၼ်ၸဝ်ႈသၢင်ႇရႁၢၼ်း ပဵၼ်မႄႈၶၢဝ် ပဵၼ်ပေႃႈသိၼ်မႄႈသိၼ် ၸိူဝ်းၼႆႉၵေႃႈ တေလႆႈဝႃႈ ပဵၼ်ဢၼ်ယၢပ်ႇၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းၽႃႈႁေႃ ၽႃႈႁိူၼ်း ၽႃႈဝၢၼ်ႈ ၽႃႈမိူင်း ၽႃႈတီႈယူႇတၼ်းသဝ်း ၽႃႈလုၵ်ႈ ၽႃႈလၢၼ် ၽႃႈမေး ၽႃႈၽူဝ် ၽႃႈလွင်ႈတၢင်းႁဵတ်းတၢင်းႁႃ ၽႃႈလွင်ႈတၢင်းၵႃႉတၢင်းၶၢႆ ၽႃႈလွင်ႈဢုတ်ႉၸႃႇၶူဝ်းၶွင်ရတၼႃႇ ဢၼ်တီႈမိုတ်ႈၵူၺ်း ၶႂ်ႈၵိၼ်ၸိူဝ်ႉလႂ်ၵိၼ် ၶႂ်ႈၼွၼ်းၸိူဝ်ႉလႂ်ၼွၼ်း ၶႂ်ႈၵႂႃႇၸိူဝ်ႉလႂ်ၵႂႃႇၼႆႉ သမ်ႉတေလႆႈၽႃႈပႅပ်ႈမူတ်းမူတ်းသဵင်ႈသဵင်ႈၼႆႉ ၶဝ်ႈမႃးယူႇၼႂ်းပၵ်းပိူင် ဝုၼ်ၶမ်းၽြႃးပဵၼ်ၸဝ်ႈၼႆႉ တေလႆႈဝႃႈ မၼ်းပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ မၼ်းတေႃႇတွင်ႇငၢႆႈငၢႆႈ ၽႂ်ဢမ်ႇႁဵတ်းလႆႈတႄႉတႄႉၼၼ်ႉၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ တႃႇတေလႆႈမႃးၶိုၼ်ႈ ပဵၼ်ၸဝ်ႈသၢင်ႇရႁၢၼ်းမႄႈၶၢဝ် တႃႇတေလႆႈမႃးပဵၼ် ပေႃႈသိၼ်မႄႈသိၼ် ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈၶွင်ငၢႆႈငၢႆႈ မၼ်းပဵၼ်ၶွင်ဢၼ်ယၢပ်ႇဝႃႈ။ ၵေႃႈလႄႈ ပေႃးဝႃႈပဵၼ်ၸဝ်ႈသၢင်ႇရႁၢၼ်း ပဵၼ်ပေႃႈသိၼ်မႄႈသိၼ်ယဝ်ႉၼႆ ပေႃးဝႃႈမၼ်းယင်းပႆႇထွမ်ႇဢဝ်တြႃးၶေႃႈသင်ႇၵႂၢမ်းသွၼ် ဢမ်ႇႁဵတ်းဢဝ်ပရိယတ်ႉ ပတိပတ်ႉၵေႃႈဢမ်ႇႁဵတ်း ပရိယတ်ႉၵေႃႈဢမ်ႇႁဵတ်း ၵိၼ်ၵိၼ်ၼွၼ်းၼွၼ်းၼႆႉၼႃႇ ပေႃးဢမ်ႇပေႃးႁႂ်ႈယွၼ်းတၵႃႇ ပေႃးတၵႃႇဢမ်ႇပၼ် ႁႂ်ႈဝႃႈတၵႃႇၵႅၵ်ႉ တူဝ်ၸဝ်ႈၵဝ်ႇၵႅၵ်ႉဢမ်ႇႁၼ်ၼၼ်ႉၼႃႇ တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းၼင်ႇၵဝ်ႇ ဢၼ်ၼၼ်ႉၵေႃႈ ၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း ဢၼ်ၼႆႉၵေႃႈ ပႆႇဝႃႈလႆႈၽၢၼ်ႇၼႂ်းပၼ်ႇၸတုလၽတိူဝ်ႈဝႃႈ။ မၢင်ပွၵ်ႈမၼ်းမႃးဝူတ်ႇၸိူင်ႉၼၼ်ၵူၺ်းၼႃႇ ဝူတ်ႇၵႄႈၶေႃႈၵႄႈၼၢမ်း ၵွပ်ႈပိူဝ်ႈၵူဝ်တၢႆလႄႈဝူတ်ႇ ၵွပ်ႈပိူဝ်ႈပၢႆႈသိုဝ်ႉလႄႈဝူတ်ႇၼၼ်ႉၼႃႇ။ မၼ်းမီးလၢႆၸိူဝ်ႉလၢႆပိူင်ၼေႃႈ။ ၼႂ်းမိလိၼ်ႇတပၼ်ႁႃၵေႃႈမီးဝႆႉၼႃႇ မိလိၼ်ႇတလႄႈ ၼၵ်ႉၵသိင်ႇ ဢၼ်ထၢမ်ၵၼ်ၼၼ်ႉ မၢင်ၸဝ်ႈမၢင်ပႃး ဝူတ်ႇမႃး လူဝ်ႇႁဵၼ်းႁူႉဢဝ်ၶေႃႈသင်ႇၵႂၢမ်းသွၼ် ဝုၼ်ၶမ်းၽြႃးပဵၼ်ၸဝ်ႈႁေႃးပရိယတ်ႉၼၼ်ႉ ၼႂ်းဢၽိထမ်ႇမႃႇ သုတ်ႉတၼ်ႇတ ဝိၼယ ဢၽိထမ်ႇမႃႇ 42,000 သုတ်ႉတၼ်ႇတ 21,000 ဝိၼယ 21,000 ၼႆႉ ထမ်း 84,000 ၼႆႉ ၵွပ်ႈပိူဝ်ႈၶႂ်ႈႁဵၼ်းႁူႉဢဝ် လွင်ႈပရိယတ်ႉတိလႄႈ ၸင်ႇလႆႈၶဝ်ႈမႃးၼႂ်းသႃႇသၼႃႇ ဢၼ်ၼႆႉၵေႃႈပိူင်ၼိုင်ႈဝႃႈ။ ၵမ်းၼႆႉ တႃႇတေႁဵၼ်းႁူႉဢဝ်လွင်ႈပတိပတ်ႉ ၸၢင်ႈတိုဝ်းၵမ် ဢွၵ်ႇၼႂ်းသဵၼ်ႈတၢင်း ၸၢင်ႈတိုဝ်းၵမ် တႃႇတေဢွၵ်ႇပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ႁွင်ႉဝႃႈ ယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင် ဢဝ်လွင်ႈတၢင်းပိင်ႇၺႃႇ သီႇလ သမႃႇထိ ဢွၼ်ႁူဝ်ၵႂႃႇ လႄႈ မႃးၸၢင်ႈတိုဝ်းၵမ် မိူၼ်ႁဝ်းႁႃး လႆႈမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ဢၼ်ၼႆႉႁွင်ႉဝႃႈပဵၼ်ပုၼ်ႈၸဝ်ႈပတိပတ်ႉဝႃႈ။ ဢၼ်ၼႆႉသွင်ပုၼ်ႈၸဝ်ႈဢႃႈ။ ၵေႃႈၼႆႉသၢမ်မႃးၼႆႉ ပုၼ်ႈၸဝ်ႈ မၢင်ၸိူဝ်ႉမၢင်လွင်ႈမၢင်ဢၼ် ၼႆႉႁဝ်းၵေႃႈဢမ်ႇၸႂ်ႈဝႃႈ ၶႂ်ႈသႄႉၶႂ်ႈၼႄးၶႂ်ႈဝႃႈပိူၼ်ႈၼင်ႇၵဝ်ႇ ၵွပ်ႈပိူဝ်ႈမၼ်းမီးလွင်ႈမၼ်းတႄႉၼၼ်ႉလႄႈ မၼ်းမီးသႃႇသၼႃႇသၢၵ်ႈသေႇဝႆႉ မၼ်းဢမ်ႇၸႂ်ႈဝႃႈမီးၵၢပ်ႈပၢၼ်ၽွင်းယၢမ်းလဵဝ် မိူဝ်ႈပူၼ်ႉမႃး 2,000 ပီပၢႆၵေႃႈ ယၢမ်ႈမီးမႃးၼႃႇ။ မိူၼ်ၼင်ႇမိလိၼ်ႇတ လႄႈ ၼၵ်ႉၵသိင်ႇၼၼ်ႉ မၼ်းၵေႃႈယၢမ်ႈတွပ်ႇယၢမ်ႈၵႄႈၵၼ်မႃးၼၼ်ႉၼႃႇ။ ဝၢႆးသေသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပူၼ်ႉၵႂႃႇယူႇ ၼႂ်း 200 ပီပၢႆၼၼ်ႉ ၸင်ႇလႆႈမီးၶုၼ်ႁေႃၶမ်းမိလိၼ်ႇတ လႄႇႁႃထၢမ် တႅတ်ႉသၼႃႇ ၸဝ်ႈရႁၢၼ်း သင်ႇၶႃႇရႁၢၼ်း ၸဝ်ႈဢရိယ ၸဝ်ႈရႁၢၼ်းတႃႇၶဝ် ပေႃးဢမ်ႇၸၢင်ႈယူႇၼၼ်ႉၼႃႇ ပေႃးလႆႈပၢႆႈၶဝ်ႈထိူၼ်ႇၶဝ်ႈပႃႇ ပေႃးဢမ်ႇၸၢင်ႈတွပ်ႇၵႄႈ တႅတ်ႉသၼႃႇ တီႈဢၼ်မၼ်းၶႂ်ႈထၢမ်ၼႆႉ ၵမ်းလိုၼ်းသုတ်းမႃးၼႆႉ မိလိၼ်ႇတၼၼ်ႉၼႃႇ ၼၵ်ႉၵသိင်ႇၼၼ်ႉၼႃႇ ၸင်ႇလႆႈလူင်းမႃးလႄႈ တိုၵ်ႉပဵၼ်ၶုၼ်ၽီယူႇၼႂ်းမိူင်းၽီလႄႈ ၸဝ်ႈရႁၢၼ်းတႃႇၶဝ် ဢၼ်တီႈလႆႈဢၽိၺ်ႇၺၢၼ်ႇၼၼ်ႉ လႄႈၵေႃႈ ၽိတ်ႈပၢင်းလူင်းမႃးလႄႈ ၵႂႃႇႁွင်ႉမႃးလႄႈ ၼင်ႇႁိုဝ်လႄႈ တေလႆႈမႃးတွပ်ႇၵႄႈ တႅတ်ႉသၼႃႇ လွင်ႈၶုၼ်ႁေႃၶမ်းမိလိၼ်ႇတ လႄႇႁႃထၢမ် ၸဝ်ႈသင်ႇၶႃႇရႁၢၼ်းၼႆႉ ပေႃးဢမ်ႇလႆႈယူႇလႆႈသဝ်း ၵေႃႈလႆႈပၢႆႈၶဝ်ႈထိူၼ်ႇၶဝ်ႈပႃႇ တွပ်ႇၵႄႈၵေႃႈ ပေႃးဢမ်ႇလႆႈၼႆႉ ၵွပ်ႈပိူဝ်ႈၼၼ်လႄႈ တေလႆႈလူင်းမႃး မႃးႁဵၼ်းဢဝ် ပၢႆးႁူႉပၢႆးႁၼ် တေႃႇထိုင် မၼ်းၸဝ်ႈပေႃးႁဵၼ်းဢဝ်ပရိယတ်ႉ တေႃႇထိုင်ပေႃးပတိပတ်ႉလႄႈ ႁွတ်ႈၸွတ်ႇထိုင်ၵႂႃႇတီႈ ဢရထမၵ်ႉ ဢရထၽူဝ်ႇယဝ်ႉၼႆၵေႃႈ တေလႆႈမႃးတွပ်ႇၵႄႈလိတ်ႈ ၶုၼ်ႁေႃၶမ်း မိလိၼ်ႇတၼၼ်ႉ။ ၼႆႉႁဝ်းဝႃႈ တွၼ်ႈဢွၼ်ႇဢိတ်းၼိုင်ႈၵေႃႈ ႁဝ်းဝႃႈ မၼ်းမီးသႃႇသၼႃႇသၢၵ်ႈသေႇဝႆႉ ပိူၼ်ႈသမ်ႉဢဝ် ႁုပ်ႈၸူႉၸွမ်းၼႂ်းပိတၵၢတ်ႈၼင်ႇၵဝ်ႇ တီႈဢၼ်မၼ်းၸဝ်ႈတွပ်ႇၵႄႈ ၼႂ်းလွင်ႈမိလိၼ်ႇတ ပၼ်ႁႃမိလိၼ်ႇတၼၼ်ႉၼႆႉ ၶုၼ်ႁေႃၶမ်းၵေႃႈ ၼၵ်ႉၵသိင်ႇ ယၢမ်ႈထၢမ်ဝႃႈ ပုၼ်ႈၸဝ်ႈၼႆႉ မီးလၢႆပႃး မီးလၢႆၸဝ်ႈ မုၼ်ၸဝ်ႈတင်းသဵင်ႈၼႆႉ မီးယူႇႁူၵ်းၵေႃႉၼႆႉ ၼၵ်ႉၵသိင်ႇထၢမ်ၼႆႉ မိူဝ်ႈလဵဝ်ၼႆႉ တေဝႃႈၸဵတ်းဢဝ် မိူဝ်ႈၵူႈပွၵ်ႈၼႆႉ မီးႁူၵ်းဝႃႈ ပေႃးတေဢဝ်ဝႃႈ မိူဝ်ႈလဵဝ်ၼႆႉ မီးၸဵတ်းဝႃႈ။ ဢၼ်ႁဝ်းဝႃႈမႃး မိူဝ်ႈၸဝ်ႉ မၼ်းပဵၼ်သွင်ဢၼ်ၼႃႇ သၢမ် ဢၼ်ဝႃႈၼၼ်ႉ မုၼ်ၸဝ်ႈ မၢင် ဢၼ်ၶဝ်ႈမႃးၼႂ်းသႃႇသၼႃႇၼႆႉ မၢင်ပွၵ်ႈၼႆႉ မၼ်းဢမ်ႇၸႂ်ႈယုမ်ႇယမ်ၼင်ႇၵဝ်ႇ ၵေႃႈႁဝ်းၵေႃႈ သမ်ႉတေလႆႈထတ်းတူၺ်း ဢမ်ႇၸႂ်ႈဝႃႈ ၶဝ်ႈမႃးၼႂ်းသႃႇသၼႃႇလႄႈ ပဵၼ်ဢၼ်ၵေႃႉႁတ်းႁၢၼ်မူတ်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မုၼ်ၸဝ်ႈထူၼ်ႈသၢမ်ၼႆႉၵေႃႈ ပိူဝ်ႈၶႂ်ႈႁႃပၢႆးမၢၵ်ႈမီးဝႃႈ ၶႂ်ႈႁဵတ်းတၢင်းၵႃႉတၢင်းၶၢႆဝႃႈ ၶဝ်ႈမႃးၼႂ်းသႃႇသၼႃႇ ႁဵတ်းတၢင်းၵႃႉတၢင်းၶၢႆ ၵႃႉၶူဝ်းၵႃႉၶွင် ႁဵတ်းမေႃပႆႇတၢင်ႇ ၸိူဝ်းၼႆႉ တူၺ်းသၢႆတႃ လႆႈတဵၼ်းလႆႈဢၢင်း ပၼ်ၸူၵ်ႈပၼ်လၢပ်ႈ ၸိူဝ်းၼႆႉၼႆႉ ၼႆႉၵေႃႈပဵၼ်မုၼ်ၸဝ်ႈပႃးၼိုင်ႈ ၵွပ်ႈပိူဝ်ႈၶႂ်ႈႁဵတ်းပၢႆးမၢၵ်ႈမီးဝႃႈ ပိူၼ်ႈႁွင်ႉပဵၼ်မုၼ်ၸဝ်ႈ ပေႃႈၸဝ်ႈႁိူၼ်းၼင်ႇၵဝ်ႇၼၼ်ႉၵေႃႈ ၶႂ်ႈႁဵတ်းပၢႆးမၢၵ်ႈမီးလႄႈ ၶဝ်ႈမႃးၼႂ်းသႃႇသၼႃႇ ဢၼ်ၼႆႉၸဝ်ႈၼိုင်ႈဝႃႈ။ ၵေႃႈၼႆ သီႇမႃး ပေႃးထဝ်ႈပေႃးၵႄႇမႃးယဝ်ႉၼႆ လုၵ်ႈလၢၼ်ၼႆႉ ဢမ်ႇၶႂ်ႈလဵင်ႉဝႃႈ ဢမ်ႇၶႂ်ႈတူၺ်း ဢမ်ႇၶႂ်ႈလဵင်ႉဝႃႈ ၸၢင်ႈႁဵတ်းႁိုဝ် တီႈယူႇၵေႃႈ တေၵႂႃႇပိုင်ႈဢိင်လုၵ်ႈၵေႃႉၼၼ်ႉ လၢၼ်ၵေႃႉၼႆႉၵေႃႈ ၶဝ်ဢမ်ႇၶႂ်ႈလဵင်ႉ ဢမ်ႇၶႂ်ႈလူလႄႈ ၵႃႈၵႃႈတေလႆႈၶဝ်ႈမႃး ဢၼ်ၼႆႉပဵၼ်မုၼ်ၸဝ်ႈထီႉသီႇဝႃႈ။ ၵေႃႈၼႆ မုၼ်ၸဝ်ႈထီႉႁႃႈသမ်ႉၼႆ ၵွပ်ႈပိူဝ်ႈဝႃႈ ယူႇႁေႃယူႇႁိူၼ်း တိုၵ်ႉၼုမ်ႇၼႃႇႁဝ်းဝႃႈ ယူႇႁေႃယူႇႁိူၼ်းၼႆႉ ႁဵတ်းၵၢၼ်ႁဵတ်းငၢၼ်း ဢမ်ႇလႆႈၵိၼ်လီ ဢမ်ႇလႆႈယူႇလီ ဢမ်ႇလႆႈသဝ်းလီ ပေႃးတေႁဵတ်းၵၢၼ်ၼၵ်းထႅင်ႈၶၢၼ်ႉၼႆႉ ၸိူင်ႉၼႆ ႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉၵေႃႈ ပိူဝ်ႈၶီႈၶၢၼ်ႉႁဵတ်းၵၢၼ်ၼႆႉ ၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈမီးဝႃႈ ဢၼ်ၼႆႉ မုၼ်ၸဝ်ႈထီႉႁႃႈဝႃႈၼႆ။ ၵေႃႈၼႆ မုၼ်ၸဝ်ႈထီႉႁူၵ်းသမ်ႉ ပဵၼ်သင်ၼႃႇ ၽိတ်းဢုပတေႇၵူတ်းမၢႆဝၢၼ်ႈမိူင်းဝႃႈ ၽိတ်းဢုပတေႇၵူတ်းမၢႆဝၢၼ်ႈမိူင်း မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼၼ်ႉ သင်ဝႃႈၵေႃႉလႂ်ၽိတ်းဢုပတေႇၵူတ်းမၢႆဝၢၼ်ႈမိူင်းၼႆႉ ပေႃးၶဝ်ႈမႃးၼႂ်းသႃႇသၼႃႇၵေႃႈ သမ်ႉၸၢင်ႈဢဝ်ဢပျၢတ်ႈၼင်ႇၵဝ်ႇဝႃႈ မိူဝ်ႈၵူႈပွၵ်ႈၼႆႉၼႃႇ။ ဢၼ်ၼႆႉမီးယူႇႁူၵ်းၸဝ်ႈဝႃႈ။ ၵူၺ်းၵႃႈ မိူဝ်ႈလဵဝ်ႁႃႉ မၼ်းသမ်ႉပူၼ်ႉမႃးလၢႆၸဝ်ႈ မၼ်းပဵၼ်ၸဵတ်းၸဝ်ႈ ပၢႆႈသိုၵ်းၼၼ်ႉၼႃႇ မိူဝ်ႈလဵဝ် ပေႃးၵေႃႉထူၼ်ႈၸဵတ်း ပၢႆႈသိုၵ်းပၢႆႈသိူဝ် ၵူဝ်ပိူၼ်ႈၵဵပ်းသိုၵ်းၵဵပ်းသိူဝ်လႄႈ ၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈ မီးလူင်းၵမ်ႈၼမ် ပဵၼ်တီႈၼၼ်ႈၵတ်ႉၵႃႈလႄႈ ပိူၼ်ႈၵဵပ်းသိုၵ်းဢႃႉ ပေႃးဢမ်ႇၸႂ်ႈ သင်ႇၶႃႇရႁၢၼ်းၼႆႉ တေၸိပ်းမူတ်း ဢမ်ႇမီးၼင်ႇၵဝ်ႇၼႃႇ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းလဵဝ်ၵေႃႈ ဢမ်ႇလႆႈၼင်ႇၵဝ်ႇၼႆႉ ပေႃးတိုၵ်ႉၼုမ်ႇ တိုၵ်ႉၽွင်းလူဝ်ႇႁဵတ်းသိုၵ်းႁဵတ်းသိူဝ်လႄႈ ပေႃးဢဝ်ဝႃႈ ပေႃးသၢမ်ဝႃႇပူၼ်ႉၵႂႃႇၼႆႉ ဢမ်ႇပဵင်းဝႃႈ ၶဝ်ဢမ်ႇႁႂ်ႈသိုၵ်းဝႃႈၼႆႉ လႆႈၵႂႃႇယိၼ်းမႃး တၢင်းပွတ်းၸၢၼ်းၼႆႉ ပေႃးၸႅတ်ႈတူၺ်းၼႆႉ ပေႃးဝႃႈ ပဵၼ်ယဝ်ႉသၢမ်ဝႃႇပၢႆၼႆႉ တႄႉၵေႃႈ ဢမ်ႇပဵင်းဝႃႈ ပေႃးယွမ်းသၢမ်ဝႃႇၼႆႉ ဢမ်ႇလႆႈဝႃႈ လႆႈထၢၵ်ႈဝႃႈ လႆႈႁဵတ်းသိုၵ်းဝႃႈ ၵေႃႈႁႃလႆႈယိၼ်းမႃးဝႆႉၼင်ႇၵဝ်ႇ။ မိူဝ်ႈလဵဝ်ၼႆႉ ပၢႆႈသိုၵ်းလႄႈ ၵႂႃႇပဵၼ်ၵေႃႈ ဢမ်ႇသင်ထုၵ်ႇၼင်ႇၵဝ်ႇ။ ပေႃးၺႃးထၢမ်လႆႈၼႆၵေႃႈ မၼ်းသမ်ႉတေယၢပ်ႇထၢၵ်ႈၼင်ႇၵဝ်ႇဢႃႈ။ ဢုပတေႇၶုၼ်ၼၼ်ႉဝႃႈၼႆႉ ၽိတ်းဢုပတေႇဝၢၼ်ႈမိူင်းၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ မိူဝ်ႈလဵဝ် ပေႃးၵႂႃႇၽိတ်းဢုပတေႇ ပေႃးပိူၼ်ႈမႃးႁၼ်ၼႆၵေႃႈ ပိူၼ်ႈသမ်ႉမႃးယၢပ်ႇထၢၵ်ႈၼင်ႇၵဝ်ႇဢႃႈ မိူဝ်ႈလဵဝ်တႄႉ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းပဵၼ်တီႇမူဝ်ႇၶရေႇသီႇၼၼ်ႉၼႃႇ။ ပိူၼ်ႈႁွင်ႉပဵၼ်ပရႃႉၸႃႇထိပတႆးၼၼ်ႉၼႃႇ၊ ဢဝ်ၵူၼ်းသုၼ်ႇၼမ်ဝႃႈၼၼ်ႉၼႃႇ၊ ဢဝ်ဢုပတေႇၵူတ်းမၢႆၵူၼ်းသုၼ်ႇၼမ်ဝႃႈၼၼ်ႉၼႃႇ။ ပဵၼ်မုၼ်ၸဝ်ႈၵေႃႈ ၵႃႈလႆႈထၢၵ်ႈဢႃႈ မိူဝ်ႈလဵဝ်ၼႆႉ။ ပေႃးၵႂႃႇၽိတ်းဢုပတေႇၵူတ်းမၢႆဝၢၼ်ႈမိူင်း ပၢႆႈသိုၵ်းပၢႆႈသိူဝ်ၵေႃႈ ၵႃႈလႆႈထၢၵ်ႈဢႃႈ ပေႃးပိူၼ်ႈယၢပ်ႇလႆႈၵေႃႈ။ ၵူၺ်းၵႃႈ တၢင်ႇၸိူဝ်ႉတၢင်ႇဢၼ်တႄႉ ဢမ်ႇလႆႈထၢၵ်ႈၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈ ၵွပ်ႈပိူဝ်ႈမၼ်း ၸၢင်ႈႁဵတ်းႁိုဝ် မၼ်းၽႃႇၺႃးလႄႈ ၵႃႈလႆႈလၢတ်ႈၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈၶႂ်ႈဝႃႈ ၵေႃႉလႂ်ၵေႃႉၼၼ်ႉၵူၺ်းၼင်ႇၵဝ်ႇ ဢမ်ႇၸႂ်ႈ။ မၼ်းၽႃႇၺႃးၵႂႃႇ ၵွပ်ႈပိူဝ်ႈတြႃးတႄႉ မၼ်းတေလႆႈႁေႃးႁိုင်ၵႂၢင်ႈၵႂၢင်ႈ မိူဝ်ႈၽႃႇၺႃးၵေႃႈ ၵႃႈတေလႆႈလၢတ်ႈဢွၵ်ႇၼၼ်ႉၼႃႇ။ ဢၼ်ႁဝ်းဝႃႈ လႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈ မၼ်းၵေႃႈဢမ်ႇပဵၼ်မဵဝ်းၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၵေႃႉလႂ်ၵေႃႉၼၼ်ႉၵေႃႈ ၵိူတ်ႇသင်ႇဝေႇၵတြႃး ႁင်းၽႂ်ႁင်းမၼ်းဢႃႈ။ ၵိူတ်ႇသင်ႇဝေႇၵတြႃး ႁင်းၽႂ်ႁင်းမၼ်းၼႆလႄႈ ၸင်ႇတေလႆႈမႃးၵျၢင်ႉတိုဝ်းၵမ်မၼ်းၼႃႇ။ ၵွပ်ႈပိူဝ်ႈဢိမ်ႇဝိူဝ်ႇၸၢၼ်ႈ လွင်ႈႁေႃလွင်ႈႁိူၼ်း လွင်ႈလုၵ်ႈလွင်ႈလၢင်း လွင်ႈႁဵတ်းလွင်ႈသၢင်ႈ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈႁေပွၵ်ႈ။ ၵွပ်ႈပိူဝ်ႈႁူႉႁၼ်ထိုင်ဝႃႈ မၼ်းဢိမ်ႇဢၼ်ၼႆႉလႄႈ ၸင်ႇလႆႈၶဝ်ႈမႃးၼႂ်းသႃႇသၼႃႇ။ ပေႃးဝႃႈပဵၼ်ၵူၼ်း ပေႃးဝႃႈပဵၼ်မဵဝ်းၼၼ်ႉၼႆႉ ပိူၼ်ႈႁွင်ႉပဵၼ်မုၼ်ၸဝ်ႈပတိဝတ်ႉ ဝႃႈၼၼ်။ ပဵၼ်မုၼ်ၸဝ်ႈ ၼႂ်းႁူၵ်းၵေႃႉမုၼ်ၸဝ်ႈၼႆႉ မျၢတ်ႈလိူဝ်ပိူၼ်ႈ ဝႃႈၼၼ်။ မုၼ်ၸဝ်ႈပရိယႃႇၼႆႉၼႆႉ ၵေႃႈပေႃးႁဵၼ်းႁူႉဢဝ်လႄႈ မႃးသင်ႇသွၼ်တၵႃႇတႄႉၵေႃႈ လီယူႇၼင်ႇၵဝ်ႇ။ ၵူၺ်းၵႃႈ လွင်ႈပရိယတ်ႉၽွင်းယၢမ်းလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ၊ မၼ်းလေႃးလႄးသုၼ်ႇသၢၼ်ၵၼ်မူတ်းဢႃႈ၊ မၼ်းလေႃး ဢၼ်ထမ်းတႄႉတႄႉ မၼ်းသုၼ်ႇသၢၼ်ၼႆႉ လွင်ႈပၢႆးမၢၵ်ႈမီး ပၢႆးႁဵတ်းပၢႆးသၢင်ႈၵေႃႈ မၼ်းၵေႃႈလေႃးလႄးၵၼ် လွင်ႈပၢႆးပိင်ႇၺႃႇတၢင်းႁူႉၵေႃႈ မၼ်းၵေႃႈပဵၼ် ပေႃးတေဢဝ်တၢင်းလႂ်ဝႃႈ ပေႃးဢဝ်လွင်ႈတၢင်းၸိူဝ်ႉၶိူဝ်းဝႃႈၼႆၵေႃႈ မၼ်းၵေႃႈၸႂ်ႈယူႇ မၼ်းၵေႃႈမၢၼ်ႇယူႇ။ ပေႃးဢဝ်လွင်ႈတၢင်းသႃႇသၼႃႇဝႃႈၼႆၵေႃႈ မၼ်းသမ်ႉပေႃးၶႂ်ႈမၢၼ်ႇ။ ပေႃးလွင်ႈဢဝ်တၢင်းၸိူဝ်ႉၶိူဝ်းဝႃႈၼႆၵေႃႈ ပိူဝ်ႈဝႃႈမၼ်းပဵၼ်တိုဝ်ႉတၢင်း ပုၼ်ႈတႃႇ ၼေႃႇတႅၼ်းၶိူဝ်း တႃႇတေႁဵတ်းႁႂ်ႈၸိူဝ်ႉၶိူဝ်းၶိုၼ်ႈယႂ်ႇမႂ်ႇသုင် ႁဵတ်းႁႂ်ႈၸိူဝ်ႉၶိူဝ်းဢမ်ႇႁၢႆလၢႆ ႁဵတ်းႁႂ်ႈၸိူဝ်ႉၶိူဝ်းမီးလွင်ႈတၢင်းပၢႆးႁူႉပၢႆးႁၼ် ယူႇၼႂ်းဝတ်ႉၼႂ်းဝႃးၼႆၵေႃႈ မီးပိင်ႇၺႃႇတၢင်းႁူႉၼႂ်းဝတ်ႉၼႂ်းဝႃး ထိုင်တီႈထၢၵ်ႈလူင်းမႃးယဝ်ႉၼႆၵေႃႈ မီးပိင်ႇၺႃႇတႃႇတေႁဵတ်းႁႃ လဵင်ႉၸိူဝ်ႉလဵင်ႉၶိူဝ်း လဵင်ႉပီႈလဵင်ႉၼွင်ႉ တႃႇတေဢဝ်တူဝ်ၸဝ်ႈၵဝ်ႇပူၼ်ႉၼႃႇ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢပ်ႈမၼ်းယဝ်ႉၼႃႇ မၼ်းၵေႃႈတေလႆႈႁဵၼ်းသုၼ်ႇသၢၼ်ၵၼ် လွင်ႈထမ်းၽွင်ႈ လွင်ႈတၢင်းၼွၵ်ႈၽွင်ႈ မၼ်းၵၢပ်ႈလႂ်ၵၢပ်ႈၼၼ်ႉ။ ပေႃးမိူဝ်ႈၵၢပ်ႈ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉပဵၼ် 100 200 ႁဵင်ၸိူဝ်းၼႆႉ မၼ်းဢမ်ႇၸႂ်ႈမိူၼ်မိူဝ်ႈလဵဝ်လူး။ မိူဝ်ႈၼၼ်ႉၼႆႉ တေလႆႈႁဵၼ်းဢဝ်ပရိယတ်ႉၵၼ်ၼႃႇ လွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈပၢႆးမၢၵ်ႈမီး လႄႈ ပိူၼ်ႈတိုၼ်းဢမ်ႇပၼ်ႁဵၼ်းလႃးလႃးဝႃႈၼၼ်။ ပေႃးပဵၼ်မုၼ်ၸဝ်ႈ ပေႃးႁဵၼ်းၼႆၵေႃႈ မၼ်းပဵၼ်မႁႃႇယၢၼ်ႇၵႂႃႇၼၼ်ႉၼႃႇ မႁႃႇယႃႇၼ ပိူၼ်ႈႁွင်ႉဝႃႈ ထေႇရဝႃႇတဝႃႈ။ ၵူၺ်းၵႃႈ မိူဝ်ႈလဵဝ်ႁႃႉ မၼ်းဢမ်ႇၸႂ်ႈၼႃႇ။ သႃႇသၼႃႇၼႆႉ မၼ်းႁိူဝ်ႈႁိူင်းၵႂႃႇယဝ်ႉၼႆၵေႃႈ လိၵ်ႈဢၼ်လႂ်ၵေႃႈ လီႁူႉၼၼ်ႉၼႃႇ။ လိၵ်ႈၶႄႇၵေႃႈ လီႁူႉ၊ လိၵ်ႈဢင်းၵိတ်ႉၵေႃႈ လီႁူႉ၊ လိၵ်ႈဝၢၼ်ႈလႂ်မိူင်းလႂ် ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၵႃႈတေလႆႈႁဵၼ်းႁူႉဢဝ်ၼၼ်ႉၼႃႇ။ ၵူၺ်းၵႃႈ လွင်ႈလႂ်သေၵေႃႈယဝ်ႉယႃႇ ပေႃးမၼ်းသွၼ်ႁႂ်ႈၵူၼ်းလီ မီးသိၼ်မီးထမ်း သွၼ်ႁႂ်ႈၵူၼ်းမီးသမထသမႃႇထိ ႁဵတ်းႁႂ်ႈတူဝ်ၼိမ်ၸႂ်ၼိမ် သွၼ်ႁႂ်ႈၵူၼ်းဢွၵ်ႇပူၼ်ႉမူၼ်ႉလွတ်ႈၵေႃႈ လႆႈဝႃႈလီယူႇၼင်ႇၵဝ်ႇ။ ပေႃးမေႃၸႂ်ႉၵေႃႈလီ ဢမ်ႇမေႃၸႂ်ႉၵေႃႈ မၼ်းဢမ်ႇလီၼင်ႇၵဝ်ႇ။ ပေႃးတေဢဝ်ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ တႅၵ်ႈၼိူင်းၼႆတႄႉၵေႃႈ ပေႃးသွၼ်ၼႂ်းထမ်ႇမၼႆၵေႃႈ မၼ်းၵေႃႈလီယူႇ၊ ပေႃးၼွၵ်ႈလိူဝ်သေထမ်ႇမၼႆၵေႃႈ မၼ်းၵေႃႈၽိတ်းပၵ်းၽိတ်းပိူင်ၵႂႃႇၼၼ်ႉၼႃႇ။ မၼ်းမိူၼ်လၢပ်ႇသွင်ၶူမ်းဢႃႈ ပရိယတ်ႉၼႆၵေႃႈ။ ၵူၺ်းၵႃႈ ပုၼ်ႈတႃႇပတိပတ်ႉတႄႉ မၼ်းၵေႃႈဢမ်ႇၶႂ်ႈႁႅင်း ဢမ်ႇၶႂ်ႈႁၢဝ် ဢမ်ႇၶႂ်ႈသင်ဢႃႈ လိူဝ်သေဝႃႈ တူဝ်ၸဝ်ႈၵဝ်ႇဢွၼ်တၢင်းၵွၼ်ႇၼႃႇ ပိူၼ်ႈႁွင်ႉဝႃႈ ဢတ်ႉတ ဢတ်ႉတႁိတၼၼ်ႉၼႃႇ။ ပုၼ်ႈတႃႇၵူၼ်းတင်းၼမ် ႁွင်ႉဝႃႈႁင်လႃႇ ပရႁိတၼၼ်ႉၼႃႇ။ မိူၼ်မုၼ်ၸဝ်ႈပတိပတ်ႉၼႆႉ ပိူၼ်ႈႁွင်ႉဝႃႈ ဢတ်ႉတႁိတဝႃႈ။ ၵမ်ႈၼမ်ၶဝ်ၵေႃႈ ၵႆႉဝႃႈ မုၼ်ၸဝ်ႈပတိပတ်ႉၼႆႉ ၶဝ်ဢမ်ႇပေႃးၶႂ်ႈၶဝ်ႈပိူၼ်ႈ ၶႂ်ႈၵႂႃႇတၢင်းၼႆႉတၢင်းၼႃႈ ၶႂ်ႈယူႇၵတ်းၵတ်းယဵၼ်ယဵၼ်ႁင်းၶဝ်ဝႆႉ။ ၶဝ်ၵေႃႈယူႇႁင်းၶဝ် မၼ်းၽႄႈတိုၼ်း မၼ်းၵႂၢင်ႈလႆႈၼႆ ၶဝ်ၵေႃႈဝႃႈၸိူင်ႉၼၼ်ၼင်ႇၵဝ်ႇ။ တႄႉၵေႃႈ ပိူဝ်ႈႁင်လႃႇ ၵေႃႈပိူဝ်ႈမၼ်းပဵၼ်ဢတ်ႉတႁိတ ဢဝ်တူဝ်ၸဝ်ႈၵဝ်ႇပူၼ်ႉဢွၼ်တၢင်းဝႃႈ။ ပေႃးပုၼ်ႈတႃႇသႃႇဝၵတႄႉၵေႃႈ ပေႃးတူဝ်ၸဝ်ႈၵဝ်ႇထိုင်ယဝ်ႉပူၼ်ႉယဝ်ႉၼႆၵေႃႈ ၸင်ႇလႆႈပဵၼ်ပရႁိတဝႃႈ တေလႆႈမေႃသင်ႇမေႃသွၼ်။ ဢၼ်ၼႆႉၵေႃႈ မၼ်းပဵၼ်လၢႆး တႃႇတေသင်ႇသွၼ် လႆႈယူႇၸမ်ႁိမ်းႁွမ်း ၵူၼ်းတီႈမႃးၽိုၵ်းၵျၢင်ႉတိုဝ်းၵမ်တြႃး ၵေႃႈလႆႈဝႃႈ မိူဝ်ႈႁူဝ်လူင်ငဝ်ႈမၼ်းတႄႉၼႆႉၵေႃႈ တေလႆႈပဵၼ် ဢတ်ႉတႁိတ ပေႃးတူဝ်ၸဝ်ႈၵဝ်ႇပူၼ်ႉယဝ်ႉၵေႃႈ ပဵၼ်ပရႁိတ။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ပေႃးပဵၼ်မုၼ်ၸဝ်ႈပတိပတ်ႉၼၼ်ႉ ပေႃးပဵၼ်မုၼ်ၸဝ်ႈပရိယတ်ႉၼၼ်ႉၼႆႁႃႉ တေလႆႈႁဵတ်းႁိုဝ်လႃႇ။ တေလႆႈႁဵၼ်းဢဝ်လွင်ႈပရႁိတၵေႃႈပႃး ဢတ်ႉတႁိတၼႆႉၵေႃႈပႃး လေႃးလႄးသုၼ်ႇသၢၼ်ၵၼ်ၼင်ႇၵဝ်ႇ။ ဢၼ်ႁဵၼ်းဢဝ်ပၢႆးႁူႉပၢႆးႁၼ်ၼႆႉၵေႃႈ မၼ်းၵေႃႈတေလႆႈႁဵၼ်းႁႂ်ႈတူဝ်ၸဝ်ႈၵဝ်ႇႁူႉဢွၼ်တၢင်းၼင်ႇၵဝ်ႇ။ ထိုင်တီႈႁူႉမႃးယဝ်ႉၼႆၵေႃႈ တိုၼ်းႁဵၼ်းၸွမ်းမႄႈ တိုၼ်း ဢတ်ႉတႁိတၸွမ်းမႄႈ ပရႁိတၸွမ်းမႄႈ တူဝ်ၸဝ်ႈၵဝ်ႇၵေႃႈႁဵၼ်းၵႂႃႇၸွမ်း ပိူၼ်ႈၵေႃႈသွၼ်ၵႂႃႇၸွမ်း။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉတႄႉၵေႃႈ မၼ်းၵေႃႈ ၵႆႉၵႂႃႇပဵၼ်တီႈဢတ်ႉတႁိတပၢႆးလင်။ မိူၼ်ၼင်ႇဝႃႈၼၼ်ႉၼႃႇ မၼ်းမိူၼ်မိတ်ႈသွင်ၶူမ်းၼၼ်ႉၼႃႇ ပေႃးဢမ်ႇမေႃၸႂ်ႉ။ ပေႃးတူဝ်ၸဝ်ႈၵဝ်ႇ ႁဵၼ်းႁူႉမႃးယဝ်ႉၼႆၵေႃႈ မၼ်းလူဝ်ႇ တီႈတႄႉတႄႉမၼ်းၼႆႉတႄႉ မၼ်းလူဝ်ႇႁွတ်ႈၸွတ်ႇထိုင် တီႈဢၼ်ၵတ်းယဵၼ်တီႈၼိပ်ႉပၢၼ်ႇ။ ၵွပ်ႈပိူဝ်ႈဝႃႈ ၸုတ်ႈဢၼ်သုင်သုတ်းၶွင်ပုတ်ႉထသႃႇသၼႃႇႁဝ်းၼႆႉ မၼ်းပဵၼ်ၼိပ်ႉပၢၼ်ႇ။ ဢၼ်လႂ်ၵေႃႈ မၼ်းလမ်ႇလွင်ႈလိူဝ်ၼိပ်ႉပၢၼ်ႇၼၼ်ႉၼႃႇ။ ပေႃးတေဝႃႈတႄႉ ပေႃးဢဝ်ၼႂ်း သင်ႇၶႃႇရႁၢၼ်းဝႃႈ ပေႃးတေဢဵၼ်းၼၢၼ်းတၢႆၼႂ်းၽႃႈလိူင်သင်ႇၵၢၼ်းတႄႉၵေႃႈ မၼ်းလူဝ်ႇႁွတ်ႈၸွတ်ႇထိုင်တၢင်းယိူင်းဢၢၼ်း ႁွတ်ႈၸွတ်ႇထိုင်မၵ်ႉၽူဝ်ႇၼိပ်ႉပၢၼ်ႇ။ ၼႂ်းသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ ပေႃးပဵၼ်ၼၼ်ၵွၼ်ႇဢႃႈ ပရိယတ်ႉၵေႃႈလီ ပတိပတ်ႉၵေႃႈလီ မၼ်းတေလႆႈႁွတ်ႈၸွတ်ႇထိုင် တေလႆႈၵၢၵ်ႇသေႃး တႃႇတေပိုတ်ႇၽတူၼိပ်ႉပၢၼ်ႇၵွၼ်ႇဢႃႈ။ တီႈၵႄႇသုတ်းမၼ်းၼႆႉၵေႃႈ တေလႆႈပိၵ်ႉဢပႄႇသီႇၽုမ်ႇမိၵွၼ်ႇၼႃႇ။ ပေႃးပဵၼ်ၼၼ်ၼႆ ဢတ်ႉတႁိတၵေႃႈလီ ပရႁိတၵေႃႈလီ တူဝ်ၸဝ်ႈၵဝ်ႇ တီႈဢၼ်သင်ႇသွၼ်ၵႂႃႇယဝ်ႉၵေႃႈ မၼ်းၵေႃႈတေဢမ်ႇၽိတ်းၼႃႇ။ ပေႃးဝႃႈဢမ်ႇပႆႇႁွတ်ႈၸွတ်ႇထိုင်ၵႂႃႇၼႆ သွၼ်ယူႇၵေႃႈ ၽိတ်းယူႇတိၵ်းတိၵ်းဝႃႈ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ ယင်းဢမ်ႇပႆႇႁွတ်ႈပႆႇၸွတ်ႇပႆႇထိုင်ၼႆ သမ်ႉၵုမ်ႇၵႂႃႇသွၼ်ယူႇၼႆၵေႃႈ မၼ်းဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ၵမ်ႈၼမ်ၼႆႉ ပုၼ်ႈတႃႇ ပုၼ်ႈၸဝ်ႈပတိပတ်ႉတႄႉ မၼ်းတေဢဝ်ဢတ်ႉတႁိတဢွၼ်တၢင်း။ ပေႃးတူဝ်ၸဝ်ႈၵဝ်ႇ ႁွတ်ႈၸွတ်ႇထိုင်ၵႂႃႇယဝ်ႉၼႆ မၼ်းၸင်ႇတေပဵၼ် ပရႁိတ ပုၼ်ႈတႃႇၵူၼ်းသုၼ်ႇၼမ်။ ပုၼ်ႈတႃႇတူဝ်ၸဝ်ႈၵဝ်ႇတႄႉ မၼ်းသုတ်းသဵင်ႈၵႂႃႇယဝ်ႉ။ ၵၢၼ်တီႈတူဝ်ၸဝ်ႈၵဝ်ႇ ထုၵ်ႇတီႈႁဵတ်းၼႆႉ မၼ်းဢမ်ႇမီးယဝ်ႉၼႃႇ။ ပေႃးမၼ်းဢမ်ႇမီးၵေႃႈ မၼ်းလူဝ်ႇသွၼ်ၵၼ်ၼႃႇ။ ၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းမၵ်းမၼ်ႈဝႆႉဝႃႈ ၵေႃႉလႂ်သေၵေႃႈယဝ်ႉယႃႇ ပေႃးႁွတ်ႈၸွတ်ႇထိုင်ၵႂႃႇ တၢင်းယိူင်းဢၢၼ်း မၵ်ႉၽူဝ်ႇၼိပ်ႉပၢၼ်ႇယဝ်ႉၼႆၵေႃႈ ယႃႇပေၵတ်းၵတ်းယဵၼ်ယဵၼ်ယူႇႁင်းၵူၺ်းၼၼ်ႉၼႃႇ။ တွၼ်ႈၼင်ႇၵႂႃႇၶဝ်ႈ ၵႆႉၵႆႉၵႂႃႇၶဝ်ႈ ၼိရေႃးထသမႃႇပတ်ႉၼႆႉ ၽြႃးပဵၼ်ၸဝ်ႈပွင်ႇၼင်ႇၵဝ်ႇ။ ၵႆႉၵႆႉၶဝ်ႈၼႃႇၵေႃႈ ဢမ်ႇလႆႈၼင်ႇၵဝ်ႇဝႃႈ။ ၵူၼ်းၼၼ်ႉ တိုၵ်ႉဢၼ်ၶၢင်ႉၶမ်ဝႆႉယူႇၼၼ်ႉ ပိူၼ်ႈယင်းၶႂ်ႈပူၼ်ႉယူႇၼႃႇ။ ယူႇလႂ် ပေႃးတေဢဝ်တူဝ်ၽြႃးပဵၼ်ၸဝ်ႈဝႃႈတႄႉတႄႉၼႆၼႆႉ ၵေႃႉလဵဝ်ၽြႃးပဵၼ်ၸဝ်ႈၼႆႉ မၼ်းၸၢင်ႈဢဝ်ဝႆႉၼႆႉ သတ်ႉတဝႃႇ ၼႂ်းၶၢဝ်းတၢင်း 20 ဢသင်ႇၶႆႇသႅၼ် ဢသင်ႇၶႆႇပၢႆၼႆႉ ဢၼ်တီႈၽြႃးပဵၼ်ၸဝ်ႈႁဝ်းလႆႈသွတ်ႇၵႂႃႇၼႆႉ ယင်းၵိုတ်းထၢင်ႇယူႇ 4 ဢသင်ႇၶႆႇၼႆႉ။ ပေႃးဝႃႈႁင်းတူဝ်ၽြႃးပဵၼ်ၸဝ်ႈပႃးလဵဝ်ၵေႃႈ မၼ်းဢမ်ႇဢဝ်ၵႂႃႇလႆႈမူတ်းမူတ်းၼၼ်ႉၼႃႇ။ ဢၼ်ၸႃႉပဵၼ်ႁူမ်ႈပႃႇရမီႇၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇ ဢၵ်ႉၵရသႃႇဝၵ မႁႃႇသႃႇဝၵၶဝ်ၸိူဝ်းၼၼ်ႉ ပၵတိသႃႇဝၵၶဝ်ၸိူဝ်းၼၼ်ႉၼႃႇ တေလႆႈၸွႆႈထႅမ်ႁႅင်းသႃႇသၼႃႇ ၸွႆႈၵၼ်ၽႄႈတိုၼ်းသႃႇသၼႃႇၼၼ်ႉၼႃႇ။ ယူႇလႂ်ၽြႃးပဵၼ်ၸဝ်ႈဝႃႈ ပေႃးမၼ်းႁွတ်ႈၸွတ်ႇထိုင် မၵ်ႉၽူဝ်ႇၼိပ်ႉပၢၼ်ႇယဝ်ႉၼႆၼႆႉ လွင်ႈတၢင်းၼိရေႃးထသမႃႇပတ်ႉၼႆႉ ၵႆႉၵႆႉၶဝ်ႈၼႃႇၵေႃႈဢမ်ႇလႆႈ ၽြႃးပဵၼ်ၸဝ်ႈဝႃႈ။ မၼ်းပဵၼ်ပုၼ်ႈတႃႇသုၼ်ႇတူဝ်ၵူၺ်းၼႃႇ မၼ်းၶႂ်ႈယူႇၵတ်းၵတ်းယဵၼ်ယဵၼ် ၵွပ်ႈပိူဝ်ႈဢၶိင်ႇၶႃႈၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်ၼၼ်ႉၼႃႇ။ ၵူၼ်းဢၼ်တိုၵ်ႉမုင်ႈမွင်း တႃႇတေလႆႈထွမ်ႇတြႃး တႃႇတေၵျၢင်ႉတိုၵ်းၵမ်ၼႆႉၵေႃႈ မၼ်းယင်းတိုၵ်ႉမီးတင်းၼမ်ၼၼ်ႉၼႃႇ။ ပေႃးဝႃႈမၼ်းသၢင်ႇထုၵ်ႇၼႆၵေႃႈၶဝ်ႈ ပေႃးမၼ်းသၢင်ႇထုၵ်ႇၼႆ ဢမ်ႇပၼ်ၶဝ်ႈၼင်ႇၵဝ်ႇ။ ၶဝ်ၵေႃႈ မိူၼ်ၼင်ႇတူဝ်ၸဝ်ႈၵဝ်ႇၼႆႉ တေၶိုၼ်းသိုပ်ႇၵႂႃႇထႅင်ႈဢႃႇယုဢသၢၵ်ႈႁႃႉ မၼ်းယႃလႆႈႁႃႉ ယေႃးၵႃႇတၢင်းပဵၼ်ၼႆႉ ဢၼ်ၼၼ်ႉၼႃႇ တေလႆႈၶဝ်ႈဢႃႉ။ ပေႃးၶဝ်ႈၵေႃႈ သမ်ႉၶိုၼ်းယႃၶိုၼ်းလႆႈၼၼ်ႉၼႃႇ။ ၶိုၼ်းသိုပ်ႇမီးဢသၢၵ်ႈသၢႆၸႂ်ၵႂႃႇ ယူႇဝၼ်းၼိုင်ႈၵေႃႈ မီးၵႃႈၶၼ်ဝၼ်းၼိုင်ႈလူး ၸဝ်ႈဢရိယႃႇၶဝ် ၸဝ်ႈရႁၼ်းတႃႇၶဝ်ၼႆႉ ဢမ်ႇၸႂ်ႈသုမ်းလွၵ်ႇသုမ်းလၢႆလူး။ ယူႇဝၼ်းလႂ်ၵေႃႈ မီးၵႃႈၶၼ်ဝၼ်းၼၼ်ႉၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၸင်ႇတေဝႃႈ ယႃႇပေၵုမ်ႇၵႃႈတဵတ်ႈတဵတ်ႈယဵၼ်ယဵၼ် တြႃးတီႈဢၼ်သူဢၼ်ထိုင်မႃး မိူၼ်ၼင်ႇၵဝ်ႁၼ်ၼႆႉၵေႃႈ ၼင်ႇႁိုဝ်လႄႈ ဝေႇၼေယသတ်ႉတဝႃႇ ဢၼ်ယင်းတိုၵ်ႉၼူၵ်ႇၼႃတၼ် ယင်းပႆႇႁူႉႁူဝ်ႁူႉၽၢႆႇၼၼ်ႉၼႆႉ ဢဝ်မိူဝ်းသင်ႇသွၼ်ပၼ်ၶဝ်လႄႈ ယႃႇပေၵႂႃႇၼႆႉ ယႃႇပေၵႂႃႇၸွမ်းၵၼ်သွင်ပႃး ၵႂႃႇပႃးလဵဝ်ၵူၺ်း ၼၼ်ႉၼႃႇ။ ၼင်ႇႁိုဝ်လႄႈ ပိူၼ်ႈတေႁူႉတေႁၼ် တေႁိုင်ၵႂၢင်ႈၵႂႃႇၼၼ်ႉ ၼႆႉ ၽြႃးပဵၼ်ၸဝ်ႈၵေႃႈ ၼႂ်းပထမဢေႃးဝႃႇတ တီႈၽြႃးပဵၼ်ၸဝ်ႈႁေႃးတြႃးလႄႈ ပိဝ်သႃႇသၼႃႇ ဢၼ်ဝႃႈၼၼ်ႉၼႃႇ ဝၼ်းပၵၢတ်ႇသႃႇသၼႃႇ ၼႆႉႁဝ်းဝႃႈလွင်ႈတၢင်း ၵပ်းၵၢႆႇလူၺ်ႈလွင်ႈဢၼ်ပဵၼ်ယၢပ်ႇၼႃႇၼၼ်ႉ ၵေႃႈမၼ်းၽႃႇၺႃးမႃးၵေႃႈ ၼႆႉၵေႃႈ ၽႃႇၺႃးမႃးၵေႃႈ တေလႆႈလၢတ်ႈလႆႈဝႃႈ ဢၼ်ၼႆႉႁဝ်းဝႃႈတႅၵ်ႈၼိူင်းၼႆႉ ဢၼ်တီႈလႆႈၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်ဢၼ်ယၢပ်ႇမၢႆသၢမ်ဢႃႉ။ ၵေႃႈၼႆ ပေႃးၶဝ်ႈမႃးလွၵ်ႇလွၵ်ႇလၢႆလၢႆ ဢမ်ႇႁဵတ်း ဢမ်ႇထွမ်ႇ ဢမ်ႇသင်ႇ ဢမ်ႇသွၼ် ဢမ်ႇထွမ်ႇလီလီ ဢမ်ႇၶဝ်ႈၸႂ် ဢမ်ႇပွင်ႇၸႅင်ႈလႅင်းၸႂ် မီးလၵ်း မီးပၵ်း မီးပိူင် မီးတၢင်းယိူင်းဢၢၼ်း မီးပဝ်ႉမၢႆၼႆႉ မၼ်းၵေႃႈၵႆႉမီးလူး ၵမ်ႈၼမ်ၼႆႉ ၶဝ်ႈၵေႃႈၶဝ်ႈမႃးၸိူင်ႉၼၼ်ၵူၺ်းၼႃႇ။ ၶႂ်ႈယူႇၸိူင်ႉႁိုဝ်ယူႇ ၶႂ်ႈၵိၼ်ၸိူင်ႉႁိုဝ်ၵိၼ် ၶႂ်ႈလႄႇၸိူင်ႉႁိုဝ်လႄႇၼႆႉ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၵႃႈ မၼ်းဢမ်ႇၸႂ်ႈဝႃႈပဵၼ်သဵင်ႈသဵင်ႈၼင်ႇၵဝ်ႇ။ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း ဢၼ်ၼႆႉဢႃႉ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ဢမ်ႇလႆႈဝႃႈ မၼ်းၶဝ်ႈပႃးၼႂ်းဢၼ်ယၢပ်ႇဢႃႉ။ ပေႃးၶဝ်ႈမႃးၵေႃႈ တေလႆႈႁူႉၼႃႇ။ ပေႃးသင်ၵႂၢမ်းသွၼ်ႁူႉဝႃႈ ၶဝ်ႈမႃးၼႆႉ ပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉ လွင်ႈၼိုင်ႈသေလွင်ႈၼိုင်ႈၼႆႉ မၼ်းလူဝ်ႇႁဵတ်းဢဝ်ၼႃႇ။ ၵွပ်ႈပိူဝ်ႈ ၵၢၼ်ၼႂ်းသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ပုတ်ႉထသႃႇသၼႃႇႁဝ်းၼႆႉ မၼ်းမီးသွင်ပိူင်ၼႃႇ။ ၶၼ်ႇထထုရလႄႈ ဝိပသ်သၼႃႇထုရၼႃႇ မီးသွင်ပိူင်ဢႃႉ။ ပေႃးဢႃႇယုဢသၢၵ်ႈႁဝ်းၵႄႇယဝ်ႉၼႆၵေႃႈ ႁဝ်းလူဝ်ႇၵျၢင်ႉတိုဝ်းၵမ်ပၢႆးၼမ်ၼႃႇ ပိူၼ်ႈႁွင်ႉဝႃႈ ဝိပသ်သၼႃႇထုရၼၼ်ႉလႄႈ။ ပေႃးဢသၢၵ်ႈတိုၵ်ႉလဵၵ်ႉတိုၵ်ႉဢွၼ်ႇယူႇ မိူၼ်ၼင်ႇ ဢႃႇယု 7 ၶူပ်ႇပူၼ်ႉမႃး တေႃႇထိုင် ဢႃႇယု 24 25 ၼႆႉ ဢၼ်ၼၼ်ႉ လႆႈႁဵၼ်းပရိယတ်ႉၵေႃႈ ယင်းတိုၵ်ႉတၼ်းယူႇ။ သင်ဝႃႈဢမ်ႇၶႂ်ႈႁဵၼ်းၼႆၵေႃႈ ဢဝ်ပတိပတ်ႉၵမ်းလဵဝ်ၵေႃႈ ၶႅၼ်းလီၼၼ်ႉ။ ၵူၺ်းၵႃႈ ဢႃႇယုမွၵ်ႈၶၼ်ၼၼ်ႉတႄႉ မၼ်းယင်းတိုၵ်ႉမီးတိုဝ်ႉတၢင်း ယင်းမီးၶၢဝ်းယၢမ်းတႃႇတေ ပေႃးမၼ်းလႆႈထိုင်သွင်ပၵ်းသွင်ပိူင်ၼႆၵေႃႈ ႁႃတီႈဝႃႈမၼ်းမီးဢၼ်ၼၼ်ႉၼႃႇ။ ပရိယတ်ႉၵေႃႈတဵမ်ထူၼ်ႈ ပတိပတ်ႉၵေႃႈတဵမ်ထူၼ်ႈ ၼႂ်းထမ်းပိတၵၢတ်ႈသၢမ်ၵွင်ၼႆႉ လႆႈမူတ်းမူတ်း တူဝ်ၸဝ်ႈၵဝ်ႇလႆႈဢမ်ႇၵႃးၼႆႉ ႁၢမ်ႈၸၢင်ႈတိုဝ်းၵမ် ပေႃးႁဝ်းၸွတ်ႇထိုင်တီႈတၢင်းယၢင်းၵၢၼ်း ပဝ်ႉမၢႆဢၼ်သုင်သုတ်း ႁွင်ႉဝႃႈ ဢရႁတ်ႉတၽူဝ်ႇယဝ်ႉၼႆတႄႉၵေႃႈ မၼ်းၵေႃႈယွတ်ႈၶွင်ယွတ်ႈယဝ်ႉ မၼ်းမီးဢႃႈ ၵႃႈပၢၼ်မိူဝ်ႈလဵဝ်တႄႉ ႁဵၼ်းတေႃႇထိုင်ပေႃးယဝ်ႉ တေႃႇထိုင်လႆႈဢထမရႁတ်ႉတၽူဝ်ႇတႄႉ ဢမ်ႇပေႃးသူမီး ၵမ်ႈၼမ်လႆႈႁဵၼ်းတေႃႇထိုင် ၸၼ်ႉဢၼ်သုင်သုတ်းယဝ်ႉၼႆၵေႃႈ ၵမ်ႈၼမ်ၼႆႉ မၼ်းပတိပတ်ႉၵၼ်တႄႉတႄႉၼၼ်ႉၼႃႇ။ ၵူၼ်းဢၼ်ပတိပတ်ႉတႄႉတႄႉၼႆၵေႃႈ သမ်ႉဢမ်ႇႁဵၼ်းတႄႉတႄႉၼၼ်ႉၼႃႇ ၵွပ်ႈပိူဝ်ႈထိုင်ဢၶိင်ႇၶႃႈၶၢဝ်းယၢမ်းမၼ်းၵေႃႈ ဢမ်ႇမီးယဝ်ႉလူး။ ၵူၺ်းၵႃႈ မၼ်းၵေႃႈဢမ်ႇၽိတ်းၼင်ႇၵဝ်ႇ။ ပေႃးမၼ်းယၢင်ႈၸွမ်း ၵၢၼ်ဢၼ်သွင်ပိူင်ၼၼ်ႉ ၶၼ်ႇထႃႇထုရ လႄႈ ဝိပသ်သၼႃႇထုရၼၼ်ႉ ၶၼ်ႇထႃႇထုရၼႆႉ ႁဵၼ်းပရိယတ်ႉ ဝိပသ်သၼႃႇထုရၼႆႉ ၵျၢင်ႉပတိပတ်ႉၼၼ်ႉၼႃႇ ဢၼ်ႁဝ်းမႃးၵျၢင်ႉၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉ တႃႇတေႁဝ်းလႆႈမႃးၶဝ်ႈမႃးၼႂ်းသႃႇသၼႃႇယဝ်ႉၼႆႉ ဢမ်ႇပႆႇယဝ်ႉ။ ၶဝ်ႈမႃးၼႂ်းသႃႇသၼႃႇယဝ်ႉၼႆႉ ႁဝ်းလူဝ်ႇႁူႉၵၢၼ်ႁဝ်းၼၼ်ႉၼႃႇ။ ၵၢၼ်သႃႇသၼႃႇပုတ်ႉထၼႆႉပဵၼ်ႁိုဝ် ဢၼ်ၼႆႉၵေႃႈႁဝ်းလူဝ်ႇႁူႉ။ ႁူႉယဝ်ႉၼႆၵေႃႈ ႁဝ်းတေလႆႈထွမ်ႇၶဝ်ႈၸႂ် ႁဵၼ်းႁူႉဢဝ်ၶေႃႈသင်ႇၵႂၢမ်းသွၼ် ယုမ်ႇယမ်သတ်ႉထႃႇၼႂ်းၶေႃႈသင်ႇၵႂၢမ်းသွၼ်ၶွင်ဢုၼ်ၶမ်းၽြႃးပဵၼ်ၸဝ်ႈ မီးၸႂ် ၵပ်းၸႂ်ပႃး ႁႂ်ႈဢဝ်ၸႂ်ၶဝ်ႈ ႁွင်ႉဝႃႈဢဝ်ၸႂ်သႂ်ႇ ယႃႇပေပွႆႇၽႃႈပႅတ်ႈ လွၵ်းလွၵ်းလၢႆလၢႆ။ ႁႂ်ႈႁဝ်းဢဝ်ၶဝ်ႈဢူၵ်းၶဝ်ႈၸႂ် ဢမ်ႇၸႂ်ႈဝႃႈႁဵတ်းပူၼ်ႉမိုဝ်ႉပူၼ်ႉဝၼ်း ပူၼ်ႉလိူၼ်ပူၼ်ႉပီၵႂႃႇ ယႃႇပေၵႂႃႇဝူၼ်ႉၸိူင်ႉၼၼ်ၼႆႉ။ ႁဝ်းၵိူတ်ႇမႃးၼႆႉ ႁႂ်ႈႁဝ်းမီးလွင်ႈတၢင်းယိူင်းဢၢၼ်း ႁဝ်းၶဝ်ႈမႃးၼႆႉ မိူၼ်ႁဝ်းမႃးၵိူတ်ႇမႂ်ႇ ႁဝ်းၵိူတ်ႇပဵၼ်လုၵ်ႈၽြႃးပဵၼ်ၸဝ်ႈယဝ်ႉၼႆၵေႃႈ ႁဝ်းၵေႃႈလူဝ်ႇယၢင်ႈၸွမ်းသဵၼ်ႈတၢင်း ၶေႃႈသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ ၸင်ႇလႆႈၵိုင်ႇတၢၼ်ႇဝႃႈပဵၼ်လုၵ်ႈၽြႃးပဵၼ်ၸဝ်ႈ ပဵၼ်ၵူၼ်းၽြႃးပဵၼ်ၸဝ်ႈ ၸင်ႇလႆႈၵိုင်ႇတၢၼ်ႇဝႃႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်တႄႉ ၼႆႉ ပိူၼ်ႈႁွင်ႉဝႃႈ တၢၼ်ႇႁဝ်းတေယုမ်ႇယမ်ထွမ်ႇ ယဝ်ႉၵေႃႈမီးၸႂ် ၸပ်းၸႂ်ပႃးၼၼ်ႉၼၼ်ႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈၼၼ် ထူၼ်ႈသီႇၼၼ်ႉ။ ၵေႃႈၼႂ်းထူၼ်ႈႁႃႈၼႆႉ ၵူၺ်းၵႃႈၸႂ်ၸပ်းၸႂ်ပႃး ၶဝ်ႈၸႂ်ယူႇသေတႃႉ ဢၢၼ်ႇယူႇသေတႃႉ ထွမ်ႇယူႇသေတႃႉ ၵူၺ်းၵႃႈသမ်ႉဢမ်ႇၸၢင်ႈတိုဝ်းၵမ် ဢမ်ႇႁဵတ်းတြႃး ဢမ်ႇႁဵတ်းတႄႉ ထွမ်ႇတႄႉထွမ်ႇယူႇ တူၺ်းတႄႉတူၺ်းယူႇ ပွင်ႇတႄႉပွင်ႇ ၵူၺ်းၵႃႈဢမ်ႇပႆႇႁဵတ်းတႄႉတႄႉ ဢမ်ႇပႆႇႁတ်းႁဵတ်းတႄႉတႄႉ။ ဢၼ်ၼႆႉၵေႃႈ ယင်းဢမ်ႇပႆႇၽၢၼ်ႇလွင်ႈဢၼ်ယၢပ်ႇတႄႉတႄႉ တႄႉဝႃႈ မၢင်ပွၵ်ႈၼႆႉ မၼ်းမီးၸိူင်ႉၼၼ်တႄႉလူး ဢၢၼ်ႇတႄႉ ထွမ်ႇတႄႉ ႁဵတ်းၽွင်ႈ ႁဵတ်းၽွင်ႈၼၼ်ႉ မၼ်းၵေႃႈမီးၼမ်ၼမ်ၼၼ်ႉၼၼ်ႉ။ ၵမ်းၼႆႉၵေႃႈ ၶဝ်ႈၸႂ်ၵေႃႈၶဝ်ႈၸႂ်ဢႃႉ ထွမ်ႇၵေႃႈထွမ်ႇ ႁဵတ်းၵေႃႈႁဵတ်းတႄႉတႄႉဢႃႉ ၵျၢင်ႉၵေႃႈၵျၢင်ႉတႄႉတႄႉဢႃႉ။ ဢၼ်ၼႆႉမၼ်းၸင်ႇလႆႈတဵမ်ထူၼ်ႈဝႃႈ မီးဢၼ်ယၢပ်ႇႁႃႈပိူင် ၼႂ်းလေႃးၵလူင်ၼႆႉ ႁဝ်းၽၢၼ်ႇလွင်ႈတၢင်းယၢပ်ႇ ဢၼ်ႁႃႈပိူင်ၼႆႉမႃးသဵင်ႈသဵင်ႈ။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ၼိုင်ႈ တၢၼ်ႇႁဝ်းတေလႆႈမႃးၵိူတ်ႇပဵၼ်ၵူၼ်း ၼႆႉပဵၼ်ဢၼ်ယၢပ်ႇသုင်သုတ်း။ မိူဝ်ႈလဵဝ်ၼႆႉ ႁဝ်းမႃးၵိူတ်ႇပဵၼ်ၵူၼ်းယဝ်ႉဢႃႉ ဢင်ႇၵႃႇလၵ်ႉၶၼႃႇၵေႃႈတဵမ်ယဝ်ႉဢႃႉ။ ၸင်ႇဝႃႈ တႃႇတေၶိုၼ်းၵိူတ်ႇပဵၼ်ၵူၼ်းယဝ်ႉၵေႃႈ ပေႃးဢင်ႇၵႃႇလၵ်ႉၶၼႃႇဢမ်ႇတဵမ်ၵေႃႈ သမ်ႉပႆႇၶႅမ်ႉၼၼ်ႉၼၼ်ႉၵေႃႈ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆႉ ဢင်ႇၵႃႇလၵ်ႉၶၼႃႇ 32 ၼႆႉ တဵမ်ထူၼ်ႈဢႃႉ။ ႁူၵေႃႈလီ တႃၵေႃႈလီ ဢင်ႇၵႃႇလၵ်ႉၶၼႃႇ ၶႃလီ မိုဝ်းလီ တပ်း တႆ ၶူင်းၼႂ်း သႆႈ ဢၼ်ယူႇတၢင်းၼႂ်းႁဝ်းၼႆႉ ၼႂ်း 32 ၼႆႉ မီးဢၼ်ၽိတ်းဢၼ်ပိူင်ႈ ပဵၼ်ဢၼ်လီတဵမ်တဵမ်ထူၼ်ႈထူၼ်ႈ ယူႇၵူႈၸိူဝ်ႉၵူႈလွင်ႈၼႆႉ ဢၼ်ၼႆႉပဵၼ်ဢၼ်ယၢပ်ႇတႄႉတႄႉဝႃႈ။ ဢၼ်ၼႆႉၵေႃႈလႆႈဝႃႈ ယုမ်ႇယမ်ဝႃႈ ႁဝ်းႁႃးၵေႃႈတေဢမ်ႇပဵၼ်ၸိူင်ႉၼၼ်ၼင်ႇၵဝ်ႇ။ ႁူလီတႃလီ ၶႃလီမိုဝ်းလီၵၼ်ၵူႈၵေႃႉၼင်ႇၵဝ်ႇ။ ဢမ်ႇၸႂ်ႈဝႃႈၵိူတ်ႇလႄႈလႄႈ ဢမ်ႇၸၢင်ႈလၢတ်ႈၵႂၢမ်းၼႆႉ ပဵၼ်ၵူၼ်းဢႃႈၼႆႉ ပဵၼ်ၵူၼ်းႁူၼူၵ်ႇၼႆႉ ပဵၼ်ၵူၼ်းတႃမွတ်ႇၼႆႉ ပဵၼ်ၵူၼ်းၶႃႁၵ်းမိုဝ်းႁၵ်းၼႆႉၵေႃႈ ႁဝ်းဢမ်ႇပဵၼ်ၵၼ်ၼၼ်ႉၼႆႉ။ တေလႆႈဝႃႈ လွင်ႈဢၼ်ယၢပ်ႇတႄႉတႄႉၼႃႇလိူဝ်ပိူၼ်ႈၼႆႉ ႁဝ်းၵေႃႈပူၼ်ႉမႃးယဝ်ႉ။ ႁဝ်းမႃးၵိူတ်ႇပဵၼ်ၵူၼ်း မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈ။ ၵေႃႈၼႆ သွင်မႃးၼႆႉ တၢၼ်ႇႁဝ်းတေလႆႈမႃးထူပ်းၺႃးၽြႃးဝႃႈ။ ပေႃးဢဝ်ၵႃႈၽၢၼ်ၽွင်းယၢမ်းလဵဝ်ႁဝ်းဝႃႈတႄႉ တႃႇတေလႆႈမႃးထူပ်းၺႃးၽြႃးၼႆႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ မၢႆသွင်ဝႃႈၼႆ။ ၽြႃးၼႆႉ မၼ်းသမ်ႉၸႅၵ်ႇၽႄဝႆႉ မီးသၢမ်သူၼ်ႇၼႆႉ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ သူၼ်ႇၼိုင်ႈဢႃႈ၊ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ သူၼ်ႇၼိုင်ႈဢႃႈ၊ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ သူၼ်ႇၼိုင်ႈဢႃႈ။ ၼႂ်းသၢမ်သူၼ်ႇၼႆႉ ႁဝ်းၺႃးသူၼ်ႇလႂ်ၵေႃႈ ပွင်ႇဝႃႈ လီၼႃႇဝႃႈ။ ႁဝ်းဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထတႄႉ ႁဝ်းဢမ်ႇၺႃးၼႃႇ၊ မၼ်းပူၼ်ႉမႃး 2500 600 လိူဝ်ၼႆႉ မိူဝ်ႈၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇမႃးၼႆႉ ၸမ် 2600 ပၢႆလိူဝ်လိူဝ်ၼႆႉ ဢၼ်ၼႆႉ ႁဝ်းဢမ်ႇလႆႈထူပ်းလူး။ ၼႆႉၵေႃႈ သုတ်ႇထီႉၼိုင်ႈ ႁဝ်းၵေႃႈပူၼ်ႉၵႂႃႇ ဢမ်ႇလႆႈထူပ်း။ ၵေႃႈၼႂ်းသုတ်ႇထီႉသွင် ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထ မိူဝ်ႈၽြႃးပဵၼ်ၸဝ်ႈ ဢႃႇယု 80 ပူၼ်ႉမႃးယူႇ 2567 ပီ ၼပ်ႉတင်ႈတႄႇၽြႃးပဵၼ်ၸဝ်ႈၼိပ်ႉပၢၼ်ႇၼႃႇ ၼႂ်းသႃႇသၼႃႇပုတ်ႉထႁဝ်းၼႆႉ ၼပ်ႉတင်ႈတႄႇၼၼ်ႉ ထိုင်မိူဝ်ႈပူၼ်ႉမႃး 2567 ဢၼ်ၼႆႉႁွင်ႉဝႃႈ ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထ။ သိမ်းပႅတ်ႈၶၼ်ႇထႃႇ ဢမ်ႇမီးဢႃႈ။ ပေႃးပွင်ႇၵႂၢမ်းဢၼ်ငၢႆႈၵေႃႈတၢႆ၊ ပေႃးပဵၼ်ၵႂၢမ်းတြႃးၵေႃႈ ဢဝ်ၼိပ်ႉပၢၼ်ႇၼႆႉ ႁွင်ႉဝႃႈ ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ။ ဢၼ်ၼၼ်ႉ သုတ်ႇထီႉသွင်ဢႃႈ ႁဝ်းၵေႃႈဢမ်ႇလႆႈထူပ်း။ ၵမ်းၼႆႉ သုတ်ႇထီႉသၢမ်ပဵၼ် ထမ်ႇမထႃႇတု သမ်ႇမႃႇသမ်ႇပုတ်ႉထဝႃႈ။ ႁဝ်းဝႃႈထမ်ႇမ ပွင်ႇဝႃႈ ထမ်းတင်းမူတ်းတင်းသဵင်ႈၼႆႉ ၼႆႉႁွင်ႉဝႃႈထမ်ႇမ။ ထမ်ႇမပဵၼ်သင်လႃႇ ပဵၼ်ဢၼတ်ႉတ။ ႁဝ်းတိုၵ်ႉလႆႈမႃးထွမ်ႇမႃးယိၼ်း ဢၼတ်ႉတ ဢၼတ်ႉတၼႆႉ။ ၵူၺ်းၵႃႈ ပေႃးမႃး ပေႃးတေဢဝ်ပရမတ်ႉသဵင်ႈသဵင်ႈ သမ်ႉတေဢမ်ႇပွင်ႇၸႂ်ပိၺ်ႇၺၢပ်ႈ။ ထမ်ႇမမီးသွင်ပိူင်ဢႃႈ၊ ထႃႇတုမီးသွင်ပိူင်ဢႃႈ၊ သမ်ႇမႃႇသမ်ႇပုတ်ႉထမီးသွင်ပိူင်ဢႃႈ။ ၼႂ်းထမ်ႇမပရိယတ်ႉပိူင်ၼိုင်ႈဢႃႈ၊ ၼႂ်းထမ်ႇမပရမတ်ႉပိူင်ၼိုင်ႈဢႃႈ၊ ၼႂ်းထၢတ်ႈပိၺ်ႇၺၢပ်ႈၼႆႉပိူင်ၼိုင်ႈဢႃႈ၊ ၼႂ်းထၢတ်ႈပရမတ်ႉၼႆႉပိူင်ၼိုင်ႈဢႃႈ၊ ၼႂ်းသမ်ႇမႃႇသမ်ႇပုတ်ႉထ တၢင်းၼွၵ်ႈၼႆႉပိူင်ၼိုင်ႈဢႃႈ၊ သမ်ႇမႃႇသမ်ႇပုတ်ႉထ ၼႂ်းပရမတ်ႉတၢင်းၼႂ်းၼႆႉပိူင်ၼိုင်ႈဢႃႈ။ ဢၼ်ၼႆႉႁဝ်းမႃးထူပ်းၺႃး ၽြႃးပဵၼ်ၸဝ်ႈ သုတ်ႇထီႉသၢမ်။ ၼႂ်းၽြႃးပဵၼ်ၸဝ်ႈ သုတ်ႇထီႉသၢမ်ၼႆႉ ထမ်ႇမၼႆႉ ႁွင်ႉဝႃႈ ပိတၵၢတ်ႈၼၼ်ႉၼႃႇ။ ၼႂ်းပိတၵၢတ်ႈသၢမ်ၵွင်ၼၼ်ႉၼႃႇ ဢၽိထမ်ႇမ သုတ်ႉတၼ်ႇတ ဝိၼႆး မီးယူႇ 84,000။ ဢၼ်ၼႆႉ ယွမ်းၵေႃႈဢမ်ႇယွမ်း လိူဝ်ၵေႃႈဢမ်ႇလိူဝ်။ ၼႆႉႁွင်ႉဝႃႈထမ်း ယင်းတိုၵ်ႉမီးၵူၼ်းႁၢမ်ႈ ၵူၼ်းႁဵၼ်း ၵူၼ်းသင်ႇ ၵူၼ်းသွၼ်ဢဝ်ယူႇ ႁွင်ႉဝႃႈပရိယတ်ႉၼၼ်ႉ။ ဢၼ်ၼၼ်ႉႁွင်ႉဝႃႈ ထမ်ႇမတၢင်းၼွၵ်ႈဝႃႈ။ ထမ်ႇမတၢင်းၼႂ်းၼႆႉ ဢၼ်ႁဝ်းလႆႈမႃးထွမ်ႇယိၼ်း ဢၼတ်ႉတ ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇၸႂ်ႈၵဝ် ဢၼ်ၼႆႉပဵၼ်ထမ်ႇမတၢင်းၼႂ်းဝႃႈ။ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ။ ထမ်းတင်းမူတ်းတင်းသဵင်ႈၼႆႉ 84,000 ၼႆႉ ပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၼႆႉ ႁုပ်ႈၸုမူတ်းမူတ်းသဵင်ႈသဵင်ႈဢေႃႈ။ ၼႆႉ ဢၼ်ႁဝ်းလႆႈမႃးထွမ်ႇမႃးယိၼ်း ဢၼတ်ႉတ ဢၼတ်ႉတၼႆႉ မၼ်းႁုပ်ႈၸုႁူဝ် ထမ်းတင်းမူတ်းတင်းသဵင်ႈဢႃႈ။ ဢမ်ႇၸႂ်ႈလူဝ်ႇၵႂႃႇႁဵၼ်းပဵၼ်တူဝ်ၼိုင်ႈ တူဝ်သွင် တူဝ်သၢမ်။ ဢၽိထမ်ႇမ 84,000 ဢႃႈ ပဵၼ်ဢၼ်လႂ်ၵူၺ်းၵူၺ်း၊ သုတ်ႉတၼ်ႇတ 21,000 ပဵၼ်ဢၼ်လႂ်ၵူၺ်းၵူၺ်း၊ ၼႂ်းဝိၼႆး 21,000 ပဵၼ်ဢၼ်လႂ်ၵူၺ်းၵူၺ်းၼႆႉ တေၵႂႃႇႁဵၼ်း ဢၼ်ၼၼ်ႉႁွင်ႉပဵၼ်ပရိယတ်ႉၼႆႉ မၼ်းတေလႆႈႁဵၼ်းဝႃႈ။ ၵူၺ်းၵႃႈ ပေႃးပဵၼ်ပတိပတ်ႉၼႆႉ ႁုပ်ႈၸုႁူဝ် မူတ်းမူတ်းသဵင်ႈသဵင်ႈ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ၼႂ်းပိူင်ၼိုင်ႈဝႃႈ ထႃႇတု ထၢတ်ႈတေႃႇၽြႃးပဵၼ်ၸဝ်ႈ ပဵၼ်သေႇတီႇၵွင်းမူး ပဵၼ်လုၵ်ႈၼႆႉ ပဵၼ်ၼင်ၼႆႉ ပဵၼ်လိူတ်ႈၼႆႉ ဢၼ်ဢွၵ်ႇပဵၼ်ထၢတ်ႈတေႃႇတူဝ်ၵူႈၸိူဝ်းၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ထၢတ်ႈတေႃႇတၢင်းၼွၵ်ႈ ပိူၼ်ႈႁဵတ်းသေႇတီႇၵွင်းမူးဝႆႉ မၼ်းပျႃးၼႄသႃႇသၼသၢၵ်ႈသေႇဝႆႉ ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ဢၼ်ၶဵဝ် ဢၼ်တီႈယူႇၼႂ်းမိူင်းသီႇႁူဝ်ႇ ဢၼ်ယူႇၼႂ်းမိူင်းၶႄႇၸိူဝ်းၼၼ်ႉ ဢၼ်ယူႇမိူင်းၼႃႇၵႃး ဢၼ်ယူႇမိူင်းၽီ တႃႇဝတိင်ႇသႃႇၼၼ်ႉ ဢၼ်ၼႆႉႁဝ်းဝႃႈပဵၼ်ထၢတ်ႈတေႃႇ ဢၼ်ၼႆႉပဵၼ်ထၢတ်ႈတေႃႇတၢင်းၼွၵ်ႈဝႃႈ ထၢတ်ႈတေႃႇမၼ်းၼႄၼမ်ႉၼႄတူဝ်ဝႃႈၼၼ်။ ၵူၺ်းၵႃႈ ထၢတ်ႈတေႃႇတၢင်းၼႂ်းၼႆႉ မၼ်းၼႄၼမ်ႉၼႄတူဝ် ၵူၺ်းၵႃႈ မၼ်းပဵၼ်ထၢတ်ႈပရမတ်ႉ။ ထၢတ်ႈတေႃႇတၢင်းၼွၵ်ႈၼႆႉ မၢင်ပွၵ်ႈၵေႃႈ တၢႆလွၵ်ႇတၢႆလႆႈ ႁဝ်းဢမ်ႇပႆႇယၢမ်ႈႁၼ်ၼႆပွၵ်ႈဢႃႈ။ ႁဝ်းလႆႈယၢမ်ႈယိၼ်းၸိုဝ်ႈယိၼ်းသဵင်ၵၼ်ၼႃႇ။ ၵူၼ်းၼႂ်း 70,000 လၢၼ်ႉပၢႆ ၼႂ်းလုၵ်ႈလူင်ၵမ်ႇၽႃႇ ၼႂ်းလုမ်ႈၾႃႉၼႆႉ ဢၼ်တေၵႂႃႇႁၼ်ၼႆႉ တေမီးမွၵ်ႈၵႃႈႁိုဝ်။ ၵမ်းၼၼ်ႉၼႆႉ ပုတ်ႉထသႃႇသၼႃႇႁဝ်း မီးယူႇလၢႆပၢၵ်ႇလၢၼ်ႉ လၢႆႁဵင်လၢၼ်ႉ ၵႃႈၼၼ်ႉၵေႃႈ ႁဵင်လၢၼ်ႉပၢႆ။ ၵူၺ်းၵႃႈ ဢၼ်ၵႂႃႇၺႃးၵႂႃႇႁၼ်ၼႆႉ ၸွင်ႇမၼ်းပဵၼ်ထၢတ်ႈတႄႉႁႃႉ ဢမ်ႇတႄႉႁႃႉ မၼ်းၵေႃႈဢမ်ႇႁူႉၼၼ်ႉၼႃႇၼႃႇ။ ၼၼ်ႉႁဝ်းဝႃႈထၢတ်ႈဢၼ်ၼၼ်ႉ။ ၵူၺ်းၵႃႈ ထၢတ်ႈတၢင်းၼႂ်းၼႆႉ ၼႂ်း 70,000 လၢၼ်ႉပၢႆၼႆႉ သင်ဝႃႈသႃႇသၼႃႇဢၼ်လႂ်သေၵေႃႈယဝ်ႉယႃႇ သင်ဝႃႈပေႃးႁၼ်ၼႆၼႆႉ ႁၼ်သဵင်ႈသဵင်ႈဝႃႈၼၼ် ၼႂ်း 70,000 လၢၼ်ႉပၢႆၼၼ်ႉ ထၢတ်ႈတၢင်းၼႂ်းမၼ်းပဵၼ်သင်လႃႇ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၼႆႉပဵၼ်ထၢတ်ႈလူမ်းဝႃႈ ပဵၼ်ဝႃႇယေႃးထၢတ်ႈဝႃႈၼၼ်။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆးဝႃႈ။ ဢၼ်ၼၵ်းဝႃႈဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်ဝႃႈ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ပေႃးႁၼ်ၸိူင်ႉၼႆ ႁဝ်းႁူႉလွင်ႈတၢင်း ဢေႃႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼႆႉ ပဵၼ်ထၢတ်ႈလူမ်းၼေႃႈ၊ ဢၼ်မႆႈဢၼ်ၵတ်းပဵၼ်ထၢတ်ႈၾႆး၊ ဢၼ်ၼၵ်းဝႃႈၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸူႉတုမ်ၸပ်းယၢႆႈၼႆႉ ပဵၼ်ထၢတ်ႈၼမ်ႉ။ ဢၼ်ၼႆႉဢႃႈ ၵူၼ်းမဵဝ်းႁိုဝ်ၵေႃႈႁူႉ၊ ၵူၼ်းလဵၵ်ႉလဵၵ်ႉၵေႃႈႁူႉၼႆႉ ပေႃးသွၼ် ပေႃးၼင်ႈၵႂႃႇၵေႃႈ တိုၼ်းႁၼ်ဢဝ်လူး ဢၼ်ၸဵပ်းၼၼ်ႉ ဢၼ်ၸဵပ်းၼၼ်ႉ မၼ်းပဵၼ်ထၢတ်ႈလူမ်းၼႃႇ။ ပေႃးၶဝ်သွၼ်ၸိူင်ႉၼႆၵေႃႈ ၶဝ်ၵေႃႈႁူႉ ဢေႃႈ ၼႆႉပဵၼ်ထၢတ်ႈလူမ်း ဢၼ်ၼႆႉႁၼ်ၵမ်းလဵဝ်ဢႃႈ ထၢတ်ႈဢၼ်ဝႃႈၼၼ်ႉ။ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းပိၵ်ႉၵူၼ်းယွမ် ဢမ်ႇဝႃႈသႃႇသၼႃႇဢၼ်လႂ် မၼ်းသွၼ်ငၢႆႈၼႃႇ မၼ်းတိုၼ်းႁၼ်ၵမ်းလဵဝ်ဢႃႈ။ ထၢတ်ႈမၼ်းၼႆႉ ႁဝ်းတေလႆႈသဵင်ႈငိုၼ်းသဵင်ႈတွင်းၼႆၵႂႃႇ ႁႃၵၼ်လူး။ ဢၼ်ၼႆႉတႄႉ မၼ်းလူဝ်ႇသဵင်ႈသင်ဢႃႈ။ ႁဝ်းမႃးၼင်ႈၼႆ တူၺ်းၼႂ်းတူဝ်ၼႂ်းၸႂ်ႁဝ်း မၼ်းတိုၼ်းၵိူတ်ႇၶိုၼ်ႈၵူႈၵေႃႉလူး။ ၼႆႉႁွင်ႉဝႃႈ ထႃႇတု ဝႃႈၼၼ် ထၢတ်ႈတေႃႇဢႃႈ။ တီႈမၼ်းမီးၼႂ်းတူဝ်ၸႂ်ၽႂ်မၼ်းၵူႈၵေႃႉၼႆႉ မၼ်းဝႃႈၵူၼ်းပုတ်ႉထႁဝ်းၵူၺ်း။ ၼႂ်း 7000 လၢၼ်ႉပၢႆၼႆႉ သင်ဝႃႈၶဝ်ႁူႉၼႆၵေႃႈ ၶဝ်ၵေႃႈလီႁၼ်မိူၼ်ႁဝ်းဢႃႈ။ ၵူၺ်းၵႃႈ တႃႇမၼ်းတေယွမ်းႁပ်ႉတႄႉၵေႃႈ မၼ်းဢမ်ႇငၢႆႈဢႃႈ။ ဢၼ်ၼႆႉ ႁဝ်းဝႃႈ လွင်ႈတၢင်းမၼ်း ပေႃးတေတႅၵ်ႈၼိူင်း လွင်ႈပရမတ်ႉလႄႈ လွင်ႈပိင်ႇၺႃႇ ပၼ်ဝႃႈၼၼ်။ ပေႃးလွင်ႈပရမတ်ႉၼႆႉ မၼ်းလိူၵ်ႈသႃႇသၼႃႇ လိူၵ်ႈၵူၼ်းယိင်းၵူၼ်းၸၢႆး လိူၵ်ႈၵူၼ်းပီးၵူၼ်းယွမ် လိူၵ်ႈၵူၼ်းလမ်ၵူၼ်းၶၢဝ် ၵေႃႉလႂ်ၼင်ႈလပ်းတႃ တိုၼ်းႁၼ်ဢႃႈ ၽြႃးဢၼ်ဝႃႈၼၼ်ႉ ထၢတ်ႈဢၼ်ဝႃႈၼၼ်ႉ ထၢတ်ႈတေႃႇၽြႃးဢၼ်ဝႃႈၼႆႉ တိုၼ်းႁၼ်လီလီဝႃႈၼၼ်။ ဢၼ်ၼႆႉ ပိူင်ၼိုင်ႈဝႃႈ။ ၵေႃႈၼႆ သၢမ်မႃးၼႆႉ သမ်ႇမႃႇသမ်ႇပုတ်ႉထဝႃႈ ဢၼ်ၼႆႉၵေႃႈ မီးသွင်ပိူင်ၼင်ႇၵဝ်ႇဢႃႈ။ ပုတ်ႉထ တီႈပိူၼ်ႈဢဝ်ႁဵတ်းဢဝ် ဢဝ်မၢၵ်ႇဢုတ်ႇႁဵတ်းဢဝ်လႄႈသင် ဢဝ်တွင်းႁဵတ်းဢဝ်လႄႈသင် ဢဝ်ႁိၼ်ႁဵတ်းဢဝ်လႄႈသင် ဢဝ်မႆႉၶႅၵ်ႇဢဝ်လႄႈသင် ဢဝ်ၶမ်းလေႃႇဝႆႉ ဢဝ်ငိုၼ်းလေႃႇဝႆႉ ဢဝ်ၼဝရေႃးႁ သတ်ႉတရေႃးႁ လေႃႇဝႆႉ ၸိူင်ႉၼႆ ၵူၼ်းမဵဝ်းႁိုဝ် ၵူၼ်းသႃႇသၼႃႇမႁႃႇယႃႇၼ ထေႇရဝႃႇတ ၼႂ်းလုမ်ႈၾႃႉလူၵ်ႈ ဢၼ်ယုမ်ႇယမ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ဢၼ်ၼႆႉၵေႃႈ ၵေႃႉလႂ်ဝၢၼ်ႈလႂ်မိူင်းလႂ်ၵေႃႈ ပိူၼ်ႈၵေႃႈႁဵတ်းၽြႃး ႁင်းၽႂ်ႁင်းမၼ်းၼႃႇ။ မိူင်းၶႄႇ မိူင်းဝႅတ်ႉၼၢမ်း မိူင်းၼီႇပေႃး ၸိူဝ်းၼႆႉ မိူင်းထိဝဵတ်ႉၸိူဝ်းၼႆႉ မိူင်းၽူးထၢၼ်ၸိူဝ်းၼႆႉ မိူင်းၸပၢၼ်ႇ မိူင်းၶႄႇ မိူင်းဝႅတ်ႉၼၢမ်း မိူင်းလၢဝ်း မိူင်းၵမ်ႇပူးၶျႃး မိူင်းထႆး မိူင်းမၢၼ်ႈ မိူင်းတႆး တီႈဢၼ်ယုမ်ႇယမ်ၵႃႈလီ တီႈဢၼ်ယုမ်ႇဝႃႈ ၸဝ်ႈၵဝ်ႇၼႆႉပဵၼ်ၸဝ်ႈပုတ်ႉထသႃႇသၼႃႇ ဝႃႈၼၼ် ၵေႃႉလႂ်မိူင်းလႂ်ဝၢၼ်ႈလႂ်ၵေႃႈ ပိူၼ်ႈၵေႃႈႁဵတ်းႁၢင်ႈယုတ်ႉထု ႁင်းၽႂ်ႁင်းမၼ်း ၵူႈဝၢၼ်ႈၵူႈမိူင်း။ ဢၼ်ၼၼ်ႉ မၼ်းပျႃးၼႄလွင်ႈႁၢင်ႈဝႃႈ ၽြႃးပဵၼ်ၸဝ်ႈၼႆႉ ႁၢင်ႈၽၢင်ၼႆႉ မိူၼ်ၼႆၼႆႉ ဢၼ်ၼႆႉ ႁွင်ႉဝႃႈပဵၼ်ရူႇပထမ်းဝႃႈ မၼ်းတူၺ်းလႆႈဝႃႈ။ ၵူၺ်းၵႃႈ ၼႃႇမထမ်းၼႆႉ ဢမ်ႇတူၺ်းလႆႈဝႃႈ။ ၼႂ်းၼႃႇမထမ်းၼၼ်ႉ မၼ်းပဵၼ်ပရမတ်ႉဝႃႈ။ ၼႂ်းၼႃႇမထမ်းၼႆႉ သမ်ႇမႃႇသမ်ႇပုတ်ႉထ ပဵၼ်သင်လႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႃႈ၊ သမ်ႇမႃႇတိတ်ႉထိ ႁၼ်တုၵ်ႉၶဝႃႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတဝႃႈ။ ထမ်းမီးႁၼ် ထမ်းၸႂ်ႁူႉ ဢၼ်ႁဝ်းသွၼ်ၵၼ်ၵူႈဝၼ်းၼၼ်ႉၼႃႇ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇ ပဵၼ်လူႉ။ ထမ်းၸႂ်ႁူႉ ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းလႆႈထွမ်ႇလႆႈယိၼ်း ႁဝ်းလႆႈတၢင်ႉလႆႈတိုဝ်းတီႈ လႆႈၵမ်ၸိူဝ်းၼႆႉၵေႃႈ ဢၼ်ၼႆႉ ပွင်ႇႁဝ်းထူပ်းၺႃးၽြႃးဝႃႈၼႆ။ ဢၼ်ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ ဝႃႈၵူၼ်းလဵၵ်ႉ ၵူၼ်းပီး ၵူၼ်းယႂ်ႇ ဝႃႈၵူၼ်း ဝုၼ်ၸဝ်ႈ ဝႃႈၸဝ်ႈသၢင်ႇ ဝႃႈမႄႈၶၢဝ် ဝႃႈပေႃႈသိၼ်မႄႈသိၼ် ဝႃႈၵူၼ်းမဵဝ်းႁိုဝ် ဝႃႈၵူၼ်းသႃႇသၼႃႇဢၼ်လႂ်ၵေႃႈယဝ်ႉ သင်ဝႃႈႁၼ်ဝႃႈမၼ်းပဵၼ်တုၵ်ႉၶ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး ဢၼတ်ႉတ။ ဢၼ်ၼႆႉပွင်ႇဝႃႈ ထူပ်းၺႃးၽြႃးပဵၼ်ၸဝ်ႈပဵၼ်ပဵၼ်ဝႃႈၼၼ်။ ဢၼ်ၼႆႉ တႃႇတေလႆႈမႃးထူပ်းၺႃး ၽြႃးပဵၼ်ၸဝ်ႈၼႆႉ မၼ်းငၢႆႈငၢႆႈၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈၼႆ။ တႃႇၼႆႉ ႁဝ်းတေလႆႈမႃးႁၼ်တုၵ်ႉၶ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႆႉ။ ထမ်ႇမ ထမ်းတင်းသဵင်ႈပဵၼ်ဢၼတ်ႉတ။ ထႃႇတု ထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းၵိူတ်ႇၶိုၼ်ႈၼႂ်းယုၵ်ႉ ထၢတ်ႈၼၢမ်ႇထၢတ်ႈၼၼ်ႉ ၼႆႉၵေႃႈပဵၼ်တူဝ်ပုတ်ႉထ။ သမ်ႇမႃႇသမ်ႇပုတ်ႉထ ၶွင်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ။ ဢၼ်ၼႆႉဝႃႈ တႃႇတေလႆႈမႃးထူပ်းၼႆႉ ဢမ်ႇငၢႆႈငၢႆႈဝႃႈၼႆ။ ႁဝ်းၵေႃႈ ဢႃႇယုဢသၢၵ်ႈႁဝ်း ၼမ်မႃးၵိူဝ်ဢဝ်ၼႃႇ။ ႁဝ်းၵေႃႈႁႃမႃးထူပ်းၵၼ်လူးၼႆႉ တႃႇႁဝ်းတေလႆႈမႃးထွမ်ႇမႃးယိၼ်းတူၺ်းၼႆႉ ပေႃးမႃးဝူၼ်ႉတူၺ်းၼႆႉ မၢင်ၵေႃႉၵေႃႈ ထူပ်းမႃးလႆႈဢမ်ႇထိုင်ပီလူး။ မၢင်ၵေႃႉၵေႃႈ ထူပ်းမႃးလႆႈလၢႆလိူၼ်ၼႆႉ။ မၢင်ၵေႃႉၵေႃႈ ထူပ်းမႃးလၢႆပီယူႇ။ 2-3 ပီ 4-5 ပီ။ ဢၼ်ၼႆႉ ပွင်ႇဝႃႈ ႁဝ်းထူပ်းၺႃး ပုတ်ႉထၶမ်းၽြႃးပဵၼ်ၸဝ်ႈ။ မိူၼ်ၼင်ႇၵူၼ်းႁေႃးမၼ်းၼႆႉၵေႃႈ မိူၼ်ၼၼ်ၼႃႇ။ ၵိူတ်ႇၶိုၼ်ႈမႃးၼႆႉၵေႃႈ ပိူၼ်ႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇ၊ ပုတ်ႉထသႃႇသၼႃႇ ပုတ်ႉထဝႃႈပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ။ မၼ်းယင်းဢမ်ႇပႆႇထူပ်းပႆႇၺႃးတိူဝ်ႉၼၼ်ႉ တင်ႈတႄႇႁူႉၵႂၢမ်းမႃး တေႃႇထိုင်ဝႃႈပဵၼ်ၸဝ်ႈသၢင်ႇသေတႃႉၵေႃႈ ပုတ်ႉထပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ။ ၶိုၼ်ႈမႃးပဵၼ်ၸဝ်ႈၸၢင်း ပုတ်ႉထပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ။ ထၢင်ႇမႃးတႄႇၼႃႈႁေႃတေႃႇႁိူၼ်း ပုတ်ႉထပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ။ ထိုင်တီႈမႃးၵျၢင်ႉတိုဝ်းၵမ် တြႃးဢၼတ်ႉတယဝ်ႉၼႆ ၸင်ႇတေႁူႉမႃး။ ထိုင်တီႈႁူႉမႃးၵေႃႈ ဢႃႇယုပေႃး ၸမ် 30 ပၢႆၼႃႇ ၵေႃႈႁႃပဵၼ်ၵူၼ်းပုတ်ႉထမႃး လၢႆသိပ်းပီၼႆႉၵေႃႈၼၼ်ႉၼႃႇ။ ၵေႃႈႁႃထူပ်းၺႃးၽြႃးပဵၼ်ၸဝ်ႈမႃး 10 ပီပၢႆၼႆႉၵေႃႈၼႃႇ။ 14-15 ပီၼႆႉၵေႃႈၼႃႇ ဢၼ်ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈၼႆႉ လိူဝ်သေၼၼ်ႉၼႆႉ မၼ်းၸႅတ်ႈႁေဢိတ်းဢႃႈ။ ဝႃႈၸွမ်းမႃႉၵုင်ႇတိၼ်ႇ ဝႃႈၸွမ်းဝတ်ႉပၸႃးၸူၼ်း ဝႃႈၸွမ်းသဵၼ်ႈႁေႃႁိူၼ်း ဝႃႈၸွမ်းထဝဵၼ်းဝၢၼ်ႈ ဝႃႈၸွမ်းၽိင်ႈထုင်း ဝႃႈၸွမ်းၽိင်ႈထုင်း ဢၼ်ပူႇမွၼ်ႇယႃႈႁဵတ်းဝႆႉ ၸိူဝ်းၼၼ်ႉၵေႃႈၼႃႇ မၼ်းဢမ်ႇၸႂ်ႈပဵၼ်ဢၼ်တႄႉမၼ်းလူး။ ပေႃးႁဝ်းဢမ်ႇပႆႇလႆႈမႃးထူပ်းမႃးၺႃး ဢမ်ႇလႆႈမႃးထွမ်ႇမႃးယိၼ်း တီႈဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ မၼ်းဢမ်ႇပႆႇပွင်ႇဢႃႈၼႆႉ ယင်းတိုၵ်ႉယွင်ႇၵႂႃႇတိၵ်းတိၵ်းၼၼ်ႉၼႃႇ။ ၼႆႉ ၵေႃႈႁႃပဵၼ်ၵူၼ်းပုတ်ႉထသႃႇသၼႃႇမႃးၼႆႉ လၢႆသိပ်းပီပၢႆၵၼ်ၼႃႇ။ ပေႃးဢဝ်ၼႂ်းလိၵ်ႈၼႂ်းလၢႆးဝႃႈတႄႉၵေႃႈ ပေႃးဢဝ်ၼႂ်းပိၺၢပ်ႈ ဢဝ်ၼႂ်းပိူၼ်ႈဝႃႈတႄႉၵေႃႈ ၵိူတ်ႇမႃးၵေႃႈ မၼ်းၵေႃႈ ပိူၼ်ႈၵေႃႈသႂ်ႇၸိုဝ်ႈတင်ႈတႄႇ ႁဝ်းၵိူတ်ႇမႃး သြႃႇဝုၼ်ႇသႃႇမႃႉ ပိူၼ်ႈထၢမ်ဝႃႈၼႃႇ သူပဵၼ်ၵူၼ်းမဵဝ်းႁိုဝ် ပဵၼ်ပုတ်ႉထသႃႇသၼႃႇႁႃႉ ပဵၼ်ဢိယႃႇၼႃႉ ပဵၼ်မုသလိမ်ႇႁႃႉ ပဵၼ်ႁၢင်ႈၼႆႉ ပေႃႈမႄႈႁဝ်းၵေႃႈဝႃႈ ပဵၼ်ပုတ်ႉထသႃႇသၼႃႇ ၼႆၵေႃႈ ပိူၼ်ႈၵေႃႈမၢႆၼႂ်းသဵၼ်ႈႁေႃႁိူၼ်း သဵၼ်ႈၵိူတ်ႇ ဝႂ်ၵိူတ်ႇႁဝ်းၼၼ်ႉၼႃႇ။ တီႈတႄႉ လႆႈၵႃႈမၢႆၵၼ်ၼႃႇ ပဵၼ်ၸဝ်ႈသၢင်ႇၵေႃႈ ၸဝ်ႈသၢင်ႇလၢႆလၢႆၵူၺ်းလူး၊ ပဵၼ်ၸဝ်ႈၸၢင်းၵေႃႈ ၸဝ်ႈၸၢင်းလၢႆလၢႆ ဢမ်ႇႁူႉဢႃႈ ဝႆႈၽြႃးၵူႈဝၼ်းဝၼ်းၵေႃႈ ယင်းဢမ်ႇႁူႉၸၵ်းၽြႃးၼႃႇ တေႁဵတ်းႁိုဝ်ထၢင်ႇ။ ပေႃးႁဝ်းဢမ်ႇလႆႈမႃးထူပ်းမႃး ၵျၢင်ႉတိုဝ်းၵမ် တီႈဢၼ်ပူင်ထီး လႆႈဢွၼ်ႁူဝ်ထူဝ်းၼႃႈ လႆႈပိုတ်ႇၽၵ်းတူပၼ် ဢၼ်ႁဝ်းဝႃႈပဵၼ်လုၵ်ႈၼွင်ႉတပႄးၼႆႉ ပေႃးဢမ်ႇမီးသြႃႇသုမႃး ဢမ်ႇမီးၸဝ်ႈဢၼတ်ႉတ ႁူဝ်ပဝ်ႈလူင်ၸဝ်ႈဢၼတ်ႉတ ႁဝ်းမႃးပၢၵ်ႈၼႄၵေႃႈ ႁဝ်းၵေႃႈဢမ်ႇႁူႉ ႁဝ်းၵေႃႈယွင်ႇ တႃမွတ်ႇယူႇ တေႃႇထိုင်မိူဝ်ႈလဵဝ်။ ဝႆႈယူႇၵေႃႈဢမ်ႇႁၼ် ႁၼ်ယူႇၵေႃႈ ဝႆႈယူႇၵေႃႈဢမ်ႇႁူႉ ဢမ်ႇႁူႉသမ်ႉ ဝႆႈယူႇၵေႃႈသမ်ႉငိူဝ်ႈယူႇတိၵ်းတိၵ်းၼၼ်ႉၼႃႇ။ တေပဵၼ်ၵူၼ်းငိူဝ်ႈတၢင်းၵိူဝ်ႈၵေႃႈဢမ်ႇႁူႉ။ ၵတ်ႉၵႃႈလႄႈ ႁူႉၸၵ်းမႃး တေႃႇတေႁူႉၸၵ်းမႃးလႄႈ လႄႈဢဝ်မႃးသင်ႇမႃးသွၼ် မႃးမွၵ်ႇမႃးၵၢဝ်ႇ မႃးၸီႉမႃးသင်ႇသွၼ်လႄႈလႄႈ ႁဝ်းပေႃးတေလႆႈႁူႉလွင်ႈတၢင်း တႃႇတေလႆႈမႃးထူပ်းၺႃး ပုတ်ႉထၽြႃးပဵၼ်ၸဝ်ႈ ဝႃႈၼႆ မၼ်းငၢႆႈငၢႆႈၼႆႉ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ ႁဝ်းသမ်ႉတေ ပိူၼ်ႈဝႃႈ ဢူဝ်း ၽြႃးပဵၼ်ၸဝ်ႈ ပေႃးဢဝ်ၼိပ်ႉပၢၼ်ႇယဝ်ႉၼႆ တေထူပ်းၸိူင်ႉႁိုဝ်လႃႇၼႆ ဢၼ်ၼႆႉၵေႃႈ ႁႂ်ႈႁဝ်းပေႃး သင်ဝႃႈပိူၼ်ႈထၢမ်ႁဝ်းမႃးၼႆ ႁဝ်းပေႃးတွပ်ႇတႄႉလိၼ်လႆႈ။ ၽြႃးပဵၼ်ၸဝ်ႈၼႆႉ မၼ်းမီးသၢမ်သူႇၼႆလူး ႁူႉၸိူင်ႉၼႆလူး တွင်းဝႆႉ။ သူႇတီႈၼိုင်ႈၼႆႉ ပဵၼ်ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ မိူဝ်ႈၽြႃးပဵၼ်ၸဝ်ႈ တိုၵ်ႉပဵၼ်ၽြႃးမႂ်ႇမႂ်ႇ မိူဝ်ႈဢႃႇယုမၼ်းၸဝ်ႈ 35 ၼၼ်ႉၼႃႇ လႆႈတတ်း ၸႃႇသပၼ်ႇၺု ပဵၼ်သမ်ႇမႃႇသမ်ႇပုတ်ႉထ ဢႃႇသဝ ၵိလေႇသႃႇၼႆႉ ၵွႆပႅတ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ မီးဢႃႉ ၵိလေႇသႃႇ ႁဵင်ႁႃႈပၢၵ်ႇၼႆႉ ပေႃးၵွႆပႅတ်ႈယဝ်ႉ ၶိုၼ်ႈမႃးပဵၼ် သဢုပတိသေႇသၼိပ်ႉပၢၼ်ႇၼႃႇ။ ယင်းတိုၵ်ႉမီးၶၼ်ႇထႃႇ ၵူၺ်းၵႃႈပဵၼ်ၼိပ်ႉပၢၼ်ႇၼင်ႇၵဝ်ႇ ယင်းတိုၵ်ႉဝႅၵ်ႇၶၼ်ႇထႃႇဝႆႉယူႇ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈသူႇတီႈၼိုင်ႈ။ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းဢႃႉ ၼၼ်ႉၼႃႇ ပဵၼ်ၽြႃးပဵၼ်ၸဝ်ႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ၼႂ်းၶၢဝ်းတၢင်း 45 ပီၼႆႉ ပဵၼ်ၽြႃးပဵၼ်ၸဝ်ႈၵေႃးတမႁဝ်း။ ၵေႃႈၼႆ ၽြႃးပဵၼ်ၸဝ်ႈသူႇတီႈသွင်သမ်ႉ ၶၼ်ႇထႃႇၼိရေႃးထ ပွင်ႇဝႃႈ ၵွႆပႅတ်ႈယဝ်ႉ မီးဢႃႉ ၶၼ်ႇထႃႇႁႃႈပိူင်ၼႆႉ ၵွႆပႅတ်ႈမူတ်းမူတ်းယဝ်ႉဢႃႉ မူတ်းသုတ်းသဵင်ႈ ၵွင်ၼၵ်းလူင် ဢၼ်တေဝႅၵ်ႇမႃးၼႂ်းသင်ႇသႃႇရလူင် တုၵ်ႉၶလူင်ၼၼ်ႉ ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ၼေႃႈ။ ဢၼုပတိသေႇသၼိပ်ႉပၢၼ်ႇ မီးဢႃႉ ၼမ်ႉၶၼ်ႇထႃႇၼႆႉ ၵွႆပႅတ်ႈဢႃႉ ၼၼ်ႉၶိုၼ်ႈၵႂႃႇပဵၼ်ပုတ်ႉထ။ ဢၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈၼၼ်ႉ ပဵၼ်သူႇတီႈသွင် ပူၼ်ႉမႃးတင်ႈတႄႇဝၼ်းၼၼ်ႉ တေႃႇထိုင်မိူဝ်ႈလဵဝ်ၼႆႉ ပဵၼ်ယူႇ 2567 ပီ။ ပေႃးႁဝ်းဝႃႈ ၽြႃးပဵၼ်ၸဝ်ႈသူႇထူၼ်ႈၼၼ်ႉၼၼ်ႉ တေဝႃႈဝၼ်းလဵဝ်ၼႆၵေႃႈ ဝႃႈလႆႈၼင်ႇၵဝ်ႇ။ ၸိူဝ်းလႃႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉ ၼႂ်းၶၢဝ်းတၢင်း ဢဝ်ၼိပ်ႉပၢၼ်ႇၵႂႃႇဝၼ်းၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈ ပိူၼ်ႈမႃးႁုပ်ႈၸူးႁူဝ်မူတ်ႉလႄႈ မႃးတူၺ်းသဵင်ႈသဵင်ႈဢဝ်လူး။ ပေႃးတေသွၼ်ဝၼ်းလဵဝ်ၵေႃႈ ဝၼ်းလဵဝ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၶၼ်ႇထၼိရေႃးထ သမ္မႃႇသမ်ႇပုတ်ႉထၼၼ်ႉ မိူဝ်ႈဢႃႇယုမၼ်းၸဝ်ႈ 80 ယၢမ်းမိူဝ်ႈလိူၼ် 6 မူၼ်း ၼၼ်ႉ ၽြႃးပဵၼ်ၸဝ်ႈသူႇတီႈၼိုင်ႈ ပဵၼ်လႆႈဝၼ်းလဵဝ်။ ၵေႃႈၼႆ ၽြႃးပဵၼ်ၸဝ်ႈသူႇတီႈသွင်ၼၼ်ႉၼႃႇ၊ ၽြႃးပဵၼ်ၸဝ်ႈသူႇတီႈသၢမ်ၼႆႉ ဢဝ်တင်ႈတႄႇၼၼ်ႉမႃး တေႃႇထိုင်မိူဝ်ႈလဵဝ် ပဵၼ်ထမ်ႇမထႃႇတု သမ္မႃႇသမ်ႇပုတ်ႉထၼႆႉ ပူၼ်ႉမႃးယူႇ 2567 ၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈ ဢသၢၵ်ႈယၢဝ်းတီႈသုတ်းဢႃႈ။ ၼႆႉ ၽြႃးပဵၼ်ၸဝ်ႈသူႇတီႈသၢမ်ၼႆႉ ယၢဝ်းလိူဝ်သူႇတီႈၼိုင်ႈ ယၢဝ်းလိူဝ်သူႇတီႈသွင်ဢႃႈ။ သူႇတီႈသွင်ၼႆႉ ဝၼ်းလဵဝ်ၵူၺ်းၼႃႇ၊ ပဵၼ်လိူၼ် 6 မူၼ်းၵူၺ်းၼႃႇ သူႇတီႈသွင်ၼႆႉ။ ၵူၺ်းၵႃႈ သူႇတီႈသၢမ်ၼႆႉ 2567 ဢႃႈ ယင်းတိုၵ်ႉပဵၼ်ထမ်ႇမထႃႇတု သမ္မႃႇသမ်ႇပုတ်ႉထယူႇ။ တၢင်းၼႃႈၼႆႉ ထၢင်ႇ ၶဝ်ဝႃႈ ထႃႇၵထႃႇၶဝ်ဝႃႈတႄႉ 5000 ပီၼႆၼႃႇ။ ၽြႃးပဵၼ်ၸဝ်ႈသူႇတီႈသၢမ်ၼႆႉ တေယူႇထိုင် 5000 ပီၼႃႇ။ ၵူၺ်းၵႃႈ သင်ဝႃႈ ပူၼ်ႉ 5000 ပီၵႂႃႇ မၼ်းယင်းတိုၵ်ႉမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပယူႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ သင်ဝႃႈမၼ်းမီး တၢင်းၼွၵ်ႈယဝ်ႉၼႆ ယင်းတိုၵ်ႉမီးတၢင်းၼႂ်းယူႇၼႆၵေႃႈ ပွင်ႇဝႃႈ သႃႇသၼႃႇႁဝ်းၼႆႉ ယင်းပႆႇဝွတ်ႈတိူဝ်ႉ။ တၢင်းၼွၵ်ႈၼႆႉ မၼ်းမေႃဝွတ်ႈဢႃႈ။ ထမ်ႇမတၢင်းၼွၵ်ႈၼႆႉ ပေႃးဝႃႈမီးဝၢၼ်ႈလႂ်မိူင်းလႂ်ၼႆ ပေႃးၶုၼ်မိူင်းယႂ်ႇမႃးယဝ်ႉ မၼ်းဢမ်ႇၸႂ်ႈသႃႇသၼႃႇပုတ်ႉထယဝ်ႉၼႆ မၼ်းတေယႃႉ တေၵဝ်း တေၽဝ် ဢၼ်ဢဝ်ၵႂႃႇသိမ်းၵေႃႈသိမ်း ဢၼ်ဢဝ်ၽဝ်ၵေႃႈၽဝ်ပႅတ်ႈဢႃႈ။ ထမ်းဢၼ်ၼၼ်ႉ မၼ်းတေႁၢႆပႅတ်ႈမူတ်းမူတ်းယဝ်ႉဢႃႈ။ မၼ်းယူႇၼႂ်းၶေႃႈမုၼ်းဢၼ်လႂ်ၼႆၵေႃႈ ပိူၼ်ႈၵေႃႈၽဝ် ပိူၼ်ႈၵေႃႈၸၢင်ႈမေႃလၢင်ႉပႅတ်ႈဝႃႈၼၼ် ၼႂ်းၶေႃႈမုၼ်းဢၼ်ၼၼ်ႉ ၼႂ်းထမ်းၼၼ်ႉ။ ထႃႇတုထၢတ်ႈ ၸေႇတီႇ ၵွင်းမူး ဢၼ်ပိူၼ်ႈႁဵတ်း ပိူၼ်ႈတႄႇ ပိူၼ်ႈသၢင်ႈ ဢမ်ႇလိူဝ်သေ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼႃႇ။ ထိုင်မၼ်းၸဝ်ႈၼွၼ်းၽေးၵႂႃႇယဝ်ႉၼႆ ပိူၼ်ႈယႃႉ ပိူၼ်ႈၵဝ်း ပိူၼ်ႈၵူၼ်ႇ မီးသႃႇသၼသၢၵ်ႈသေႇ ထၢင်ႇၵႃႈႁိုဝ်ၵူၺ်းလူးၼၼ်ႉ။ ပေႃးဢမ်ႇၶၢမ်ႇၵိုတ်းဢၼ်ၼႆႉ ထိုင်ပဵၼ်ၶုၼ်ႁေႃၶမ်းၵေႃႈ ႁဵတ်းဝႆႉယူႇ 84000 ၼႆႉ 100 ၵေႃႈ ယင်းဢမ်ႇပႆႇႁၼ်ဢႃႈ၊ 10 ႁိုဝ် မၼ်းပေႃးတဵမ်ထူၼ်ႈၵေႃႈ ယင်းဢမ်ႇပႆႇႁၼ်ယဝ်ႉဢႃႈ။ ဢၼ် 80000 ပၢႆၼၼ်ႉ ၵူၼ်ႇလူႉပင်း ၵွႆပႅတ်ႈမူတ်းမူတ်းဢႃႈ၊ ပဵၼ်ဢၼ်ယႃႉဢၼ်ပင်းၵွႆမႃး ဢၼ်ၼၼ်ႉၼႃႇ မၼ်းမေႃလူႉမေႃၵွႆဝႃႈ။ ၼႂ်းထၢတ်ႈဢၼ်တီႈမၼ်းဢဝ်တႃၼိူဝ်ႉတူၺ်းၼၼ်ႉ ယင်းၸၢင်ႈမေႃလၵ်ႉၵၼ်ဝႃႈ ဢေႃႈ ထၢတ်ႈမဵဝ်းၼႆႉ တီႈၼႆႈ တီႈၼႆႈ မီးဝႆႉၵေႃႈ ယင်းၸၢင်ႈၵႂႃႇႁိမ် ၵႂႃႇတိုၵ်းၵၼ်ဝႃႈၼၼ်။ ထၢတ်ႈၽြႃးပဵၼ်ၸဝ်ႈၼႆႉ ဢၼ်ယႃႉၵေႃႈယႃႉ ဢၼ်ထုပ်ႉၵေႃႈထုပ်ႉဢႃႈ ယင်းမေႃႁၢႆလၢႆၵႂႃႇဝႃႈ ထၢတ်ႈတၢင်းၼွၵ်ႈၼၼ်ႉ။ သမ်ႇမႃႇသမ်ႇပုတ်ႉထၼႆႉ ပေႃးပဵၼ်ႁၢင်ႈၽြႃးပဵၼ်ၸဝ်ႈၵေႃႈ ပေႃးၵႂႃႇယူႇၼႂ်းသႃႇသၼႃႇ တီႈဢၼ်ၶဝ်ဢမ်ႇယုမ်ႇယမ်ၽြႃးပဵၼ်ၸဝ်ႈၼႆႉၵေႃႈ ယင်းမေႃပေႃႉ မေႃထုပ်ႉ မေႃၵွႆပႅတ်ႈဝႃႈ။ ပေႃးဢႃႇၼႃႇဢမ်းၼၢတ်ႈၶုၼ်မၼ်းယႂ်ႇယဝ်ႉၼႆႉ ပေႃးမၼ်းသင်ႇမႃးယႂ်ႇ ယႃႇပေမၼ်းမီးလူးၼႆႉ ႁဝ်းဝႃႈ မိူဝ်ႈၵၢပ်ႈပၢၼ် မဝ်ႇသီႇတုင်းၼၼ်ႉ မိူဝ်ႈမိူင်းၶႄႇၼၼ်ႉ မိူဝ်ႈၶဝ်တေႁူမ်ႈၽႅၼ်ႇလိၼ်ပဵၼ်ဢၼ်ၼိုင်ႈၼၼ်ႉ ယႃႉမူတ်းၼႃႇ။ ၸွမ်းဝတ်ႉၸွမ်းဝႃး ဢၼ်လႂ်မီးဝတ်ႉမီးဝႃး မၼ်းပဵၼ်ဝႃႇတၶွမ်ႇမိဝ်ႇၼိတ်ႉၼႃႇ မၼ်းဢမ်ႇမီးသႃႇသၼႃႇ ၶဝ်ၼႆႉဢမ်ႇမီးသႃႇသၼႃႇ သႃႇသၼႃႇဢၼ်လႂ်ၵေႃႈဢမ်ႇမီး ယႃႉပဵၼ်ဝတ်ႉပဵၼ်ဝႃး ပဵၼ်ၽြႃးၸိူဝ်းၼႆႉၵေႃႈ ယႃႉၽဝ်ပႅတ်ႈမူတ်းမူတ်းဢႃႈ။ ဢဝ်တင်ႈတႄႇ ပူၼ်ႉမႃးၼႂ်းမိူင်းၶႄႇ မႃးထိုင် 12 ပၼ်းၼႃး ပေႃးထိုင်ဢၼ်ၶဝ်ၵိၼ်မႃး မႃးၶွပ်ႇထိုင်တီႈ ၼႄႇၸၢပ်ႈမိူင်းလႃး ၸိူဝ်းၼႆႉၼႆႉ ပဵၼ်ၼႄႇၸၢပ်ႈမိူင်းၶႄႇ ၸိူဝ်းၼႆႉ ယႃႉၶဝ်ႈမႃးထိုင် ၸမ်ထိုင်ပွတ်းဢွၵ်ႇၶူင်းၼႆႉ ပေႃးဝႃႈၶဝ်ႈမႃးတီႈၶဝ် တေယႃႉတိၵ်းတိၵ်းဢႃႈ ၼႂ်းဝႃႇတၶွမ်ႇမိဝ်ႇၼိတ်ႉၼႆႉ ၵေႃႈယင်းၸၢင်ႈယႃႉၸၢင်ႈၵွႆပႅတ်ႈလႆႈၼႃႇ ပဵၼ်ဝတ်ႉပဵၼ်ဝႃး ပဵၼ်ၽြႃးၸိူဝ်းၼႆႉၼႆႉ ယႃႉၵွႆ ထုပ်ႉၵွႆ ၵူၺ်းၵႃႈ ထိုင်ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်မႃးယဝ်ႉၼႆႉ ၵေႃႈသမ်ႉၶိုၼ်းသႂ်ႇၶိုၼ်းဝႃႈၼၼ် ဝတ်ႉဝႃးလႂ်တီႈဢၼ်ၶဝ်လႆႈယႃႉဝႆႉၼႆႉၵေႃႈ တင်းဢၸူးယႃႉ တင်းရတ်ႉထပၢၼ်းၶဝ် တင်းၽွင်းမိူင်းၶဝ် သမ်ႉၶိုၼ်းၸွႆႈၶိုၼ်းဝႃႈ ဝတ်ႉလႂ်ဝၢၼ်ႈလႂ် မီးဝတ်ႉမီးဝႃး ၶဝ်ၵေႃႈသမ်ႉၶိုၼ်းၸွႆႈသၢင်ႈၶိုၼ်းဝႃႈ ၵၢပ်ႈမိူဝ်ႈလဵဝ်ၶႃႈ။ ပေႃးမၼ်းပဵၼ်ၸိူင်ႉၼၼ်မႃး မၼ်းၵေႃႈၺႃးၵၢပ်ႈၶုၼ်ယႂ်ႇ မၼ်းလိူဝ်ဢႃႇၼႃႇဢမ်းၼၢတ်ႈၶုၼ်လႆႈလူး ၵေႃႈတေလႆႈယႃႉပႅတ်ႈမူတ်းမူတ်း မီးဢႃႈ ႁၢႆမူတ်းဢႃႈ။ ပေႃးဢဝ်တၢင်းၼွၵ်ႈဝႃႈၼၼ် မၼ်းယင်းမေႃလူမ်ႇမေႃလူႉမေႃႁၢႆၵႂႃႇဝႃႈ။ ၵူၺ်းၵႃႈ ပေႃးဢဝ်တၢင်းၼႂ်းဝႃႈၼႆၼႆႉ မၼ်းဢမ်ႇႁၢႆငၢႆႈငၢႆႈဝႃႈ။ ထမ်ႇမ ပွင်ႇဝႃႈ ဢၼတ်ႉတၼၼ်ႉ ပေႃးပွင်ႇၸႅင်ႈလႅင်းၸႂ်ဝႃႈ ပဵၼ်ဢၼတ်ႉတၼၼ်ႉ ထႃႇတု ၼင်ႇတူၺ်း ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၼႂ်းတူဝ်ၼႂ်းၸႂ် တႄႇၵႅၼ်ႇတူင်ႉတေႃႇ ၼႄးသၢၼ်သၼ်ႇဝႆၶူမ်းတႆႇ ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢၼ်လႂ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ တဵၵ်းၵႅၼ်ႇတူင်ႉတွၼ်ႈ ၼႄးသၢၼ်သၼ်ႇဝႆၶူမ်းတႆႇ ပဵၼ်ထၢတ်ႈလူမ်း ဝႃႈဢမ်ႇလႆႈ ဢၼတ်ႉတ၊ မႆႈၵတ်းဢုၼ်ႇၼၢဝ် ပဵၼ်ထၢတ်ႈၾႆး ဝႃႈဢမ်ႇလႆႈ ဢၼတ်ႉတ၊ ၼၵ်းဝႃႈဢွၼ်ႇၶႅင် ပဵၼ်ထၢတ်ႈလိၼ် ဝႃႈဢမ်ႇလႆႈ ဢၼတ်ႉတ၊ ၸပ်းယၢႆႈၸိုမ်းယွတ်ႇပဵၼ်လူႉ ပဵၼ်ထၢတ်ႈၼမ်ႉ ဢုပ်ႉပိူင်ႇၽွင်းငမ်းဢမ်ႇလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ၺႃးၽြႃးပဵၼ်ၸဝ်ႈ ထမ်ႇမထႃႇတုဝႃႈ သမ်ႇမႃႇသမ်ႇပုတ်ႉထဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉမႃး တုၵ်ႉၶတီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ တီႈလႂ် ပေႃးမႃးၸႅၵ်ႇၽႄၵေႃႈ မီးသၢမ်ပုၼ်ႈၼင်ႇၵဝ်ႇၼႆႉ ၽြႃးပဵၼ်ၸဝ်ႈၼႆႉ သူႇတီႈသၢမ် ဢမ်ႇၵႃးၼႆႉ မၼ်းသမ်ႉပႅင်ႇဝႆႉသၢမ်ပုၼ်ႈၼႃႇ။ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇတီႈမၼ်းၵိူတ်ႇၶိုၼ်ႈယူႇတီႈၼႂ်းတူဝ်ၼႆႉ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်တီႈလႆႈမႃးထူပ်းၺႃးယူႇ ႁၼ်ယူႇ ႁူႉယူႇ ၽွင်းယၢမ်းလဵဝ်ၼႆႉ ပဵၼ်တုၵ်ႉၶ။ တီႈတုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ပဵၼ်ဢၼတ်ႉတၼႆႉ။ ပေႃးမၼ်းႁၼ် ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ဢၼ်ၼႆႉၼႆႉ သႃႇသၼႃႇၼႆႉ ပူၼ်ႉၵႂႃႇ 5000 ပီပၢႆၼႆႉၵေႃႈ ယင်းတိုၵ်ႉမီးယူႇဝႃႈၼၼ်။ သင်ဝႃႈ ယင်းပႆႇထိုင် 5000 ပီၼႆႉ ဢၼ်လွင်ႈတၢင်း ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ထမ်းဢၼတ်ႉတ ဢၼတ်ႉတ ဢၼ်ဝႃႈၼၼ်ႉ ထႃႇတု ထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ် သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉမႃး တုၵ်ႉၶပဵၼ်ဢၼတ်ႉတ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်းတီႈလႂ်ၼႆ ပွင်ႇဝႃႈ သႃႇသၼႃႇၼႆႉႁၢႆဢဝ်။ တၢင်းၼွၵ်ႈတႄႉ ဢမ်ႇလႆႈဝႃႈပဵၼ်ဢၼ်လမ်ႇလွင်ႈမၼ်းဝႃႈ။ ထႃႈမၼ်းၶႂ်ႈႁဵတ်းၸိုင် ၶႂ်ႈဢဝ်ၶမ်းၶဵၼ်ၵေႃႈယဝ်ႉဝႃႈ။ ၶႃႈၼႆႉ ပေႃးႁဵတ်းတဵမ်ပိၵ်ႉၵႂႃႇ တင်းဝၢၼ်ႈတင်းမိူင်းၵေႃႈယဝ်ႉဝႃႈ။ ၽြႃးၼႆႉ ပေႃးႁဵတ်းတဵမ်ၵႂႃႇသဵင်ႈသဵင်ႈၵေႃႈ ပေႃးဢမ်ႇႁူႉလွင်ႈတၢင်းၼႂ်းတႄႉတႄႉၼႆႉ မၼ်းပဵၼ်ပိူၵ်ႇမၼ်းၵူၺ်းလူး။ ပွင်ႇဝႃႈ သႃႇသၼႃႇၼႆႉ မၼ်းႁၢႆယဝ်ႉၼႆႉ ပေႃးဢမ်ႇလႆႈထွမ်ႇလႆႈယိၼ်းၼႃႇ။ တေႃႇထိုင်ဝၼ်းၼၼ်ႉမႃး တေႃႇထိုင်ၽွင်းယၢမ်းလဵဝ် 2567 ဝႃႇမႃးၼႆႉ ပွင်ႇဝႃႈ ၽြႃးပဵၼ်ၸဝ်ႈ သူႇတီႈသၢမ်ၼႆႉ ဢသၢၵ်ႈယၢဝ်းၼႃႇ။ ယႃႇပေထၢင်ႇဝႃႈ ၽြႃးပဵၼ်ၸဝ်ႈၼႆႉ ဢဝ်ၼိပ်ႉပၢၼ်ႇၵႂႃႇယဝ်ႉ ယင်းတိုၵ်ႉမီးယူႇၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းလႆႈထူပ်းဢႃႈ။ သင်ဝႃႈ တူဝ်ႁဝ်း မီးလွင်ႈတၢင်းဝၢင်ႇဝိူဝ်ႈ မီးလွင်ႈတၢင်းဢမ်ႇၶဝ်ႈၸႂ် လွင်ႈၽြႃးလႄႈသင် သင်ဝႃႈ ပိူၼ်ႈထၢမ်မႃးလႄႈသင်ၼႆၵေႃႈ ႁဝ်းၵေႃႈတေလႆႈမေႃတွပ်ႇၵႄႈလိတ်ႈၼၼ်ႉၼႃႇ။ ၽြႃးသူပေႃးဢမ်ႇမီးယဝ်ႉ ၽြႃးႁဝ်းပေႃးဢမ်ႇမီးယဝ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းတေလႆႈၵေႃႈဢမ်ႇၸႂ်ႈၼႆ။ ဢၼ်ၼႆႉ ႁဝ်းတေဢမ်ႇၸၢင်ႈတွပ်ႇပိူၼ်ႈၼႃႇ။ ပေႃးပိူၼ်ႈထၢမ်မႃးၵေႃႈ ႁဝ်းတေၸၢင်ႈတွပ်ႇ တူဝ်ႁဝ်းၵေႃႈတေပွင်ႇၸႂ်ၵႂႃႇ။ မၼ်းၵေႃႈပဵၼ်ၼမ်ႉတွၼ်းၽွၼ်းလီ ပုၼ်ႈတႃႇလွင်ႈတၢင်းႁူႉ ဢၼ်ႁဝ်းထုၵ်ႇလီလႆႈႁဵတ်းၵႂႃႇတၢင်းၼႃႈၼၼ်ႉ ၼႆႉ တႃႇတေလႆႈမႃးထူပ်းၺႃး ယဝ်ႉၵေႃႈ တႃႇတေလႆႈၶဝ်ႈမႃးၼႂ်းသႃႇသၼႃႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ မဵဝ်းဝႃႈ တီႈပတိပတ်ႉၼႆႉၵေႃႈ မၼ်းသမ်ႉတေလႆႈၸွမ်းသိၼ်ၸွမ်းထမ်း ၸွမ်းၶိင်ႇၸွမ်းၶၢဝ်းၸွမ်းယၢမ်း တေလႆႈႁဵတ်းၸိူင်ႉႁိုဝ်ၽွင်ႈ တေလႆႈၵျၢင်ႉတိုဝ်းႁိုဝ်ၽွင်ႈ ၼႆႉ တႃႇတေလႆႈမႃး ၶဝ်ႈမႃးၼႂ်းသႃႇသၼႃႇယဝ်ႉၼႆႉ တႃႇတေလႆႈမႃးယူႇၼႂ်းပၵ်းပိူင် ၸွမ်းပၵ်းပိူင် တႃႇတေလႆႈႁူႉလွင်ႈတၢင်းယိူင်းဢၢၼ်းၸဝ်ႈၵဝ်ႇ တႃႇတေလႆႈမႃးထွမ်ႇဢဝ်တြႃး တီႈဢၼ်မၼ်းပဵၼ်တြႃးဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼႆႉ မၼ်းၵေႃႈဢမ်ႇငၢႆႈငၢႆႈဝႃႈ။ ႁဝ်းဝူတ်ႈမႃးၵေႃႈ ႁဝ်းဢမ်ႇပႆႇလႆႈထွမ်ႇၺႃးတြႃး မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဝူတ်ႈယူႇ ၶဝ်ႈမႃးယူႇ ယၢမ်ႈပဵၼ်ယူႇ ၸဝ်ႈသၢင်ႇရႁၢၼ်းၼႆႉ ဝႆႈယူႇၽြႃးၵၢင်ၼႂ်ၸဝ်ႈ ပၢႆးၶမ်ႈ ႁဵၼ်းလိၵ်ႈႁဵၼ်းလၢႆးယူႇ ၵႂႃႇႁဵၼ်းဢဝ် ဢငႄႇဢရတ်ႉ ဢၸီးယူႇသေတႃႉ ႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ်။ ၽြႃးၼႆႉ ဝႆႈယူႇၵေႃႈဢမ်ႇႁၼ်ၼႃႇ။ ဢၼ်ႁဵတ်းယူႇၵေႃႈဢမ်ႇႁူႉ ဢၼ်ႁူႉၵေႃႈသမ်ႉႁဵတ်းယူႇၼၼ်ႉၼႃႇ။ ပေႃးတေဝႃႈတႄႉတႄႉၵေႃႈ ႁဝ်းယင်းဢမ်ႇပႆႇပွင်ႇတႄႉတႄႉ မိူၼ်ၼၼ်။ မၼ်းၵေႃႈ ၸႂ်ႈဝႃႈ မၼ်းငၢႆႈၼႃႇ ၼၼ်ႉၵေႃႈႁဝ်းဝႃႈ ဢၼ်ၼႆႉႁဝ်းဝႃႈ လွင်ႈဢၼ်ပဵၼ်ယၢပ်ႇၼႃႇ ႁႃႈပိူင်ၼႆႉ ႁဝ်းၶဝ်ႈမႃးၼႂ်းသႃႇသၼႃႇ တႃႇတေလႆႈမႃးထွမ်ႇၺႃး တြႃးသဵတ်ႈၸႃႇ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈလူး။ သဵတ်ႈၸႃႇၼႆႉ မၼ်းမီးၼႂ်းတူဝ်ၼႂ်းၸႂ် တီႈမၼ်းႁၼ်ယူႇၵူႈၵေႃႉၵေႃႉ ဢမ်ႇဝႃႈလဵၵ်ႉဝႃႈၼုမ်ႇ။ လွင်ႈတၢင်းဢရိယသဵတ်ႈၸႃႇၼႆႉ ၼႆႉမၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ။ သမ်ႉတေလႆႈမႃးယုမ်ႇယမ် လႆႈၵျၢင်ႉတိုဝ်းၵမ်ဢဝ်ၼႆႉၵေႃႈ ပဵၼ်ဢၼ်ယၢပ်ႇထႅင်ႈဝႃႈ။ တေလႆႈဝႃႈ ပၼ်ႇၸတုရၽ ဢၼ်ယၢပ်ႇၼႃႇၼႃႇႁႃႈပိူင်ၼႆႉ လႆႈဝႃႈႁဝ်းဝႃႈ တီႈဢၼ်တီႈၼႆႈၼႆႉ ဢၼ်ႁဝ်းလႆႈမႃးၼင်ႈတြႃးၼႆႉၵေႃႈ ပွင်ႇဝႃႈ ႁဝ်းၽၢၼ်ႇလွင်ႈတၢင်းယၢပ်ႇ ၼႂ်းလူၵ်ႈလေႃးၵလူင်ယဝ်ႉၼႆႉ ဢၼ်ၼႆႉ ပေႃးႁဝ်းၶတ်းၸႂ်ၵျၢင်ႉတိုဝ်းၵမ်ၵႂႃႇ တိၵ်းတိၵ်း ဢမ်ႇႁိုင်ဢမ်ႇၼၢၼ်း ၼႆႉၵေႃႈ ႁဝ်းၵေႃႈတေႁွတ်ႈၸွတ်ႇထိုင်တီႈတၢင်းယိူင်းဢၢၼ်း ႁဝ်းတေလႆႈၵၢၵ်ႇသေႃးဢႃႉ ၵၢၵ်ႇသေႃးၽုၺ်ႇၽတူၼိပ်ႉပၢၼ်ႇဢႃႉ ဢပႄႇၼႆႉ ႁဝ်းတေပိတ်းၵႂႃႇလႆႈလဵဝ်ဢၼ်ၼၼ်ႉ။ ဢၼ်ၼႆႉ မၼ်းပဵၼ်ဢၼ်သုင်သုတ်း ပုၼ်ႈတႃႇႁဝ်းႁႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၼႆႉပွင်ႇဝႃႈ ပေႃးၽၢၼ်ႇဢၼ်ၼႆႉလႆႈၵေႃႈ တၢင်းၼႃႈတႄႉ ႁူႉဝႃႈမၼ်းယၢပ်ႇႁဵတ်းဢိတ်းဢႃႈ။ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈတႄႉ။ ၼႂ်းၶေႃႈသင်ႇၵႂၢမ်းသွၼ်ၶွင်ၶုၼ်ၶမ်းၽြႃးပဵၼ်ၸဝ်ႈ လၢႆးၵျၢင်ႉတိုဝ်းၵမ်တြႃးၽြႃးပဵၼ်ၸဝ်ႈၼႆႉ ပေႃးႁဝ်းႁဵတ်းတႄႉၵေႃႈတေလႆႈတႄႉ၊ ႁဝ်းႁတ်းတႄႉၵေႃႈတေထိုင်တႄႉ။ မၼ်းယၢပ်ႇ ပေႃးႁဵတ်းၵႂႃႇတိၵ်းတိၵ်း၊ မၼ်းငၢႆႈၼင်ႇၵဝ်ႇ ပေႃးဢမ်ႇႁဵတ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ မၼ်းပေႃးတေငၢႆႈ၊ ၼင်ႇႁိုဝ်လႄႈ ႁဝ်းပေႃးတေလႆႈႁူႉ၊ ၼင်ႇႁိုဝ်လႄႈ ႁဝ်းတေဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ်၊ ႁဝ်းတေဢမ်ႇမီးလွင်ႈတၢင်းထၢင်ႇၽိတ်းထၢင်ႇပိူင်ႈၼၼ်ႉ၊ ႁႂ်ႈႁဝ်းမီးလွင်ႈတၢင်းပဵၼ်ဢၼ်ၼိုင်ႈဢၼ်လဵဝ်၊ ႁဵတ်းၵႂႃႇတိၵ်းတိၵ်း၊ ၵျၢင်ႉၵႂႃႇတိၵ်းတိၵ်း၊ မျၢတ်ႈၵေႃႈ ယႃႇပေႁႂ်ႈသုမ်း၊ ႁႂ်ႈလႆႈဢလၢင်း ႁႂ်ႈလႆႈၼမ်ႉမျၢတ်ႈ ဝၼ်းဢိတ်းဝၼ်းဢိတ်း။ ၵမ်းလိုၼ်းသုတ်းမႃးၵေႃႈ သၢမ်းသႃႇ၊ ၼီႈၵဝ်ႇၵေႃႈဢမ်ႇမီးဢႃႈ၊ ၼီႈမႂ်ႇၵေႃႈဢမ်ႇဢဝ်ဢႃႈ၊ ဢလၢင်းၵေႃႈမီးလီၼႃႇဝႃႈ၊ ၼမ်ႉမျၢတ်ႈၵေႃႈလႆႈယူႇၵူႈဝၼ်း ၵူႈဝၼ်းၼႆၵေႃႈ မၼ်းသၢမ်းသႃႇဢဝ်၊ ဢမ်ႇႁွၼ်ႉဢမ်ႇမႆႈဢဝ်၊ ဢမ်ႇတုၵ်ႉၶထႅင်ႈဢဝ်။ ၸင်ႇဝႃႈ ဢၶိင်ႇၶႃႈၶၢဝ်းယၢမ်း ဢၼ်ႁဝ်းႁဵတ်းၵႂႃႇ ၵူႈဝၼ်းၵူႈဝၼ်း ပူၼ်ႉမႃးလႄႈသင်၊ ဝူင်ႈပူၼ်ႉမႃးလႄႈသင်၊ လိူၼ်ပူၼ်ႉမႃး ပီပူၼ်ႉမႃးလႄႈသင် မၼ်းမီးၵႃႈမီးၶၼ်တႄႉ။ တၢင်းၼႃႈၼၼ်ႉ ၼင်ႇႁိုဝ်လႄႈ သမ်ႉတေမီးၵႃႈမီးၶၼ် တီႈလႄႈ သွၼ်တွၼ်းလိူဝ်သေၵဝ်ႇထႅင်ႈၼၼ်ႉၼႆၵေႃႈ ႁဝ်းယႃႇမီးလွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆ ႁဵတ်းၸိူင်ႉၼႆ တိၵ်းတိၵ်းၼႆၵေႃႈ မဵဝ်းၶုတ်းယူႇ ၶုတ်းယူႇ ၶုတ်းတိၵ်းတိၵ်းၵေႃႈ ႁၢၵ်ႈမၼ်းၵေႃႈ ၵႃႈလႆႈၶၢတ်ႇၵူၺ်း၊ မၼ်းတေၶၢမ်ႇလႆႈ။ မဵဝ်းလွႆၶႂ်ႈသုင်ၵေႃႈသုင်ဢႃႈ၊ ႁဝ်းၶိုၼ်ႈယူႇ ၶိုၼ်ႈယူႇ ၶိုၼ်ႈတိၵ်းတိၵ်းၵေႃႈ ႁွတ်ႈထိုင်ပၢႆၼင်ႇၵဝ်ႇ။ ပေႃးဝႃႈ လမ်ၼမ်ႉႁႂ်ႈထိုင်သၢႆးဝႃႈ၊ ၼွၼ်းငၢႆႁၼ်တွင်ႉၾႃႉဝႃႈ၊ ႁဵတ်းသင်ၵေႃႈ ႁဵတ်းတႄႉတႄႉ၊ ယႃႇႁဵတ်းလေႃႉႁဵတ်းလႄႉဝႃႈ၊ ယဵၼ်းလႆႈပဵၼ်တႅင်ႈၶမ်းဝႃႈ၊ ယဵၼ်းလႆႈပဵၼ်လမ်းမႆႉဝႃႈ။ ဢဝ်ၼႆႉသႂ်ႇဢူၵ်းသႂ်ႇၸႂ်ၵႂႃႇၼႆၵေႃႈ မၼ်းၵေႃႈတေထႅင်ႈႁႅင်းတူဝ် ထႅင်ႈႁႅင်းၸႂ်ႁဝ်းၼႆၵေႃႈ ဢမ်ႇႁိုင်ၼၢၼ်းမႃးၼႆၵေႃႈ ႁဝ်းတေလႆႈထူပ်းလႆႈၺႃး လွင်ႈတၢင်းၼိၸ်ႉၸ တီႈမၼ်းပဵၼ်ဢၼိၸ်ႉၸၼႆႉ ႁဝ်းႁဵတ်းၵႂႃႇတိၵ်းတိၵ်း ႁဝ်းတေထူပ်းၺႃး ၼိၸ်ႉၸ လွင်ႈတၢင်းတီႈမၼ်းပဵၼ်တုၵ်ႉၶ ၶၢၼ်ၸႂ်လူင်ၼႆႉ ပေႃးႁဝ်းႁဵတ်းၵျၢင်ႉတိုဝ်းၵမ် ႁဝ်းယိူၼ်ႉၵႂႃႇတိၵ်းတိၵ်းၼႆၵေႃႈ မၼ်းတေထိုင်တီႈသုၶ။ လွင်ႈတၢင်းတီႈမၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆၵေႃႈ ပေႃးႁဝ်းႁဵတ်းၵျၢင်ႉတိုဝ်းၵမ် ဢဝ်ဢၼတ်ႉတၼႆႉ ႁဵတ်းၵၢၼ်ၵႂႃႇတိၵ်းတိၵ်း မၼ်းတေႁွတ်ႈၸွတ်ႇထိုင်ၵႂႃႇတီႈပဵၼ်ဢမတ။ ပေႃးႁၼ်ဢၼတ်ႉတ မၼ်းတေႁၼ်ဢမတ၊ မၼ်းတေႁွတ်ႈၵႂႃႇထိုင်တီႈဢမတလႆႈ။ တႄႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၼႆႉ ပဝ်ႉမၢႆဢၼ်သုင်သုတ်း။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီး။ ပေႃးမီးၵိူတ်ႇၵေႃႈမီးတုၵ်ႉၶ၊ ပေႃးမီးထဝ်ႈၵေႃႈမီးတုၵ်ႉၶ၊ ပေႃးမီးပဵၼ်ၵေႃႈမီးတုၵ်ႉၶ၊ ပေႃးမီးတၢႆၵေႃႈမီးတုၵ်ႉၶ။ ပေႃးမီးၵိူတ်ႇ ႁဝ်းလူဝ်ႇၶတ်းၸႂ်ႁဵတ်းတီႈဢၼ်မၼ်းၵိူတ်ႇထႅင်ႈ မၼ်းၸင်ႇတေပူၼ်ႉတုၵ်ႉၶ။ ပေႃးမီးထဝ်ႈ ႁဝ်းလူဝ်ႇၶတ်းၸႂ်တီႈဢၼ်မၼ်းမေႃထဝ်ႈထႅင်ႈ မၼ်းၸင်ႇတေပူၼ်ႉတုၵ်ႉၶ။ ပေႃးမီးၸဵပ်း ႁဝ်းၵႂႃႇႁႃတီႈဢၼ်မၼ်းဢမ်ႇမီးၸဵပ်း မၼ်းၸင်ႇတေပူၼ်ႉတုၵ်ႉၶလႆႈ။ ပေႃးမီးတၢႆၼႆၵေႃႈ ႁဝ်းလူဝ်ႇၵႂႃႇႁႃတီႈဢၼ်မၼ်းဢမ်ႇတၢႆ မၼ်းၸင်ႇတေပူၼ်ႉလွင်ႈတၢင်းတုၵ်ႉၶလႆႈ။ တႄႉဝႃႈ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ တြႃးတီႈဢၼ်ၵိူတ်ႇထဝ်ႈပဵၼ်တၢႆ ပဵၼ်ဢၼတ်ႉတ။ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉၵေႃႈ ပိူဝ်ႈဢတ်ႉတ၊ ဢတ်ႉတၼွၵ်ႈ ဢတ်ႉတၼႂ်း ၼႂ်းၸႂ်ႁဝ်းယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း။ လွင်ႈပိူၼ်ႈ လွင်ႈႁဝ်း လွင်ႈၶဝ် လွင်ႈၵဝ်ၼႆႉ ပၼ်ႇယူႇၼႂ်းႁူဝ်ႁဝ်းသေႇသေႇ။ ဢၼ်ၼႆႉ ဢွၵ်ႇသဵင်ႈသဵင်ႈ၊ ယႃႇပေမၼ်းမီးပိူၼ်ႈ ယႃႇပေမၼ်းမီးၶဝ် ယႃႇပေမၼ်းမီးႁဝ်း ယႃႇပေမၼ်းမီးၵဝ်။ ဢတ်ႉတတူဝ်ၼႆႉၼႆႉ မၼ်းၽုတ်းပေႃႇတီႈလႂ်ၵေႃႈယဝ်ႉ ဢဝ်ဢွၵ်ႇမႃးမူတ်းသဵင်ႈသဵင်ႈ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။